တေႃႇတႃႇၵိၼ်ၼႃႇ ၼႆႉယဝ်ႉ။ ၶမ်းၼိုင်ႈ ၶႅၼ်းဝႆႉၵႆၵႆၼႃႇ မႄႈထဝ်ႈၼေႃႈ။ ဢမ်ႇဝၢင်းဢႃႈ ယဝ်ႉ မီးၵႃႈ။ ဢၼ်ဢႃႈၼႆႉ မၼ်းဢႃႈမၼ်းလဵၵ်ႉၶႃႈ။ ဢေႃႈ။ ဢေႃႈ။ မၼ်းပဵၼ်မႃးၵူၺ်း။ ပဵၼ်မႃးၵူၺ်းၼေႃႈ။ သၢင်ႈၵၼ်ႁိုဝ်တေႃႈလဵဝ်ၼေႃႈ။ မႄႈတႃႇ မႄႈတႄႇၼႃႈႁိူၼ်းမႂ်ႇ ပေႃႈတႄႉတႄႉ လႆႈလူႉပႅတ်ႈယဝ်ႉ။ ဢူဝ်ႇၶေႇ။ ပႅၵ်ႉၵေႃႈ မၼ်းႁူႉႁႃႉ၊ ပေႃးလႆႈပႅၵ်ႉႁႄႉၼႆ ဢဝ်သိုဝ်ႉပၼ်ၶဝ်ႈဝႆႉႁႄႉၼႆ။ လဵဝ်မႄႈၵေႃႈ ၸတ်းၵၢၼ်မႃးၼႆၼႃႇ။ ဢေႃႈ ဢေႃႈ ဢေႃႈၶႃႈ။ ဢသၢၵ်ႈမႃးၵၼ်ၼိူဝ်မၼ်းၼေႃႈ။ ဢသၢၵ်ႈၼႆႉ မီးသွင်ၵေႃႉ။ မီးလႂ်။ ၵေႃႉလူႉပႅတ်ႈ ၵေႃႉႁၢမ်ႈမီးမိူင်းထႆး ၵေႃႉႁၢမ်ႈမီး မႄႈယိင်း။ ဢေႃႈ ၵေႃႈႁိုင်ၼႃႇ။ ႁိုင်ၼႃႇႁႃႉ။ မႃးၸႂ်ႉၶိုၼ်းၼႃႇ။ ပေႃးလႆႈတူၺ်း မႃးဢေႃႈ။ မႃးဢေႃႈ။ ၼၼ်ႉၼၼ်ႉမႃးႁႃႉ။ လီယူႇဢေႃႈ ပေႃးၵဝ်ၶဝ် ႁၵ်ႉပေႃႈႁၵ်ႉမႄႈ လူႇလူႇတၢၼ်းတၢၼ်းမႃးၵေႃႈလီယူႇ။ ဢေႃႈ ဢေႃႈ ၸႂ်ႈ ၸႂ်ႈ။ လဵင်ႉလိူၼ်ႁႃႈၶွႆႈၵေႃႈႁႃႉ။ ၵေႃႈပိူၼ်ႈၵေႃႈတေယၢပ်ႇၵႂႃႇယူႇၼေႃႈ တၢင်းပိူၼ်ႈၵေႃႈၼေႃႈ။ ၸႂ်ႈဢေႃႈ။ ယၢမ်းၼႆႉ မီးလုၵ်ႈလၢင်းလၢႆၵေႃႉၶႃႈၼႃႇ။ လဵဝ်မီးႁႃႈၵေႃႉ။ ဢၼ်လုၵ်ႈမီးႁႃႈၵေႃႉၼေႃႈ။ တႄႉၵေႃႈပဵၼ်ၼႃႈႁိူၼ်းၼႃႇ တႄႉၵေႃႈမီးမိူင်းထႆး တီႈၵေႃႈလဵင်ႉမၼ်း ပဵၼ်ပီၵေႃႈၼၼ်ႉၶႃႈ။ ၼႂ်းပပ်ႉလိၵ်ႈၸိူဝ်းၼႆႉ မီးတီႈလႂ်ဝႃႈၼေႃႈ ပေႃးဝႃႈၶႂ်ႈလူႇၶႂ်ႈတၢၼ်းၼႆ ၵေႃႈလူဝ်ႇမိူဝ်းတီႈၸၼ်ႉၸွမ်ပုတ်ႉထမိူင်းတႆးလႆႈၼႆၶႃႈၼႃႇ။ ၼႆႉႁဝ်းၶႃႈတေ မီးၶိုင်ႈၵေႃႈယဝ်ႉ မီးတၢင်းၼႃႈၵေႃႈယဝ်ႉၼႃႇ မီးတၢင်းလင်ၵေႃႈယဝ်ႉၼႆ။ ႁၢမ်ႈႁဵတ်းၵၢၼ်ႁူင်လႆႈႁႃၶၢႆယႃတႃဝႆႉ ဢမ်ႇႁတ်းယွင်ႈၼၵ်းယွင်ႈၼႃ။ ဢေႃႈ ႁဵတ်းၵိၼ်မေႃဝိၵ်ႉၵေႃႈ ပေႃးသွင်သၢမ်ဝၼ်းၵေႃႈ ဝၼ်းမႃးဝိၵ်ႉပႆႇလႆႈၵိၼ်လႆႈတၢႆၵႂႃႇ ႁဵတ်းၼၼ်ၼေႃႈ။ ၼင်ႈၼႃႇ ၼင်ႈၼႃႇ။ ၵေႃႈယူႇမိူင်းၼႃႈၼႃႇ။ ၵေႃႈယူႇမိူင်းၼႃႈၼႃႇ။ တီႈမႄႈထဝ်ႈယူႇၼႃႇ။ မႄႈထဝ်ႈယူႇၼႃႇ။ ဢႃႇယုၵႃႈႁိုဝ် ဢႃႇယုၵႃႈႁိုဝ်။ မွၵ်ႈ 80 ယွမ်းယွမ်းၼႆႉ ဢႃႇယုမၼ်းၸၢင်ႈဝႃႈ တွင်ႉမႄႈဢူဝ်း 70 ပၢႆ 60 ပၢႆယဝ်ႉ 80 ၶႃႈလႃႈ။ ၵေႃႉလဵဝ်ၼႃႇ မီးၶဝ်ႈလဵဝ်ၼႃႇ မီးလူႇမီးလၢင်းဢဝ်ၼႃႇ။ မီးသူ မီးၶဝ်ႈ ဢၼ်ၼႆႉ ဝႆႉဢွၵ်ႇၶဝ် လူႇတၢင်း ဝႆႉလူႇတၢင်းဢၼ်ၼၼ်ႉၼႃႇ။ ယူႇလီၼေႃႈ မႄႈထဝ်ႈၼေႃႈ။ ယူႇလီၶႃႈ။ သႃႇထု ၵိၼ်ၽၵ်းမႃးၼႆႉ။ ၼင်ႈဢၼ်ၼင်ႈ ယႂ်ႇဢၼ်ၼႃႇၶႃႈ။ ယႂ်ႇဢၼ်ၼႃႇ ဝုၼ်ႇၸၢင်ႇ ယႂ်ႇဢၼ်ၼႃႇ ဝုၼ်ႇၸၢင်ႇ။ ယူႇၽူႈ ယူႇၵေႃႉလဵဝ်ၼေႃႈ မႄႈထဝ်ႈၼေႃႈ။ လုၵ်ႈလၢင်းမီးဢႃႈ၊ မီးလၢၼ်ၼႆႉၼေႃႈ။ မႄႈထဝ်ႈဢမ်ႇတႄႇၼႃႈႁိူၼ်းၼႃႇတေႃႈ။ တႄႇၵႂႃႇၶႃႈ။ ဢေႃႈ မီးလုၵ်ႈလၢၼ် လုၵ်ႈလၢၼ်မီးလၢႆၵေႃႉဢႃႈ။ မီးလၢႆၵေႃႉ မီးသွင်သၢမ်ၵေႃႉ ယူႇၼႂ်းဝၢၼ်ႈၼႆႉမူတ်းၼႄႇ။ ဢေႃႈ ၵေႃႈယူႇတၢင်ႇတီႈတႄႉ မီးၼေႃႈ။ မီးၵေႃႈ ၵႂႃႇႁိုင်ၼႃႇၶႃႈၼေႃႈ။ လၢၼ်ၽႂ်လႆႈဢႃႈ။ လၢၼ်လုၵ်ႈယိင်းဢေႃႈ။ လုၵ်ႈယိင်း ဢေႃႈ။ ၵေႃႈယူႇလႂ်ပုၼ်ႉၼႃႇ။ ၵေႃႈယူႇတၢင်းမႄႈႁွင်ႈသွၼ်ပုၼ်ႉၶႃႈၼႆႉ။ ဢေႃႈ ယူႇမႄႈႁွင်ႈသွၼ်။ ဢေႃႈ။ ၸမ်ၵၼ်ၼေႃႈႁႃႉ ၵေႃႉၼၼ်ႉ။ လုၵ်ႈပီႈၼၢင်း ဢၼ်ၼႆႉ ၵေႃႉပဵၼ်လုၵ်ႈပီႈၼၢင်း ဢၼ်ၼႆႉတင်း ၸိူဝ်းဢၼ်ၵေႃႉယူႇ ၵေႃႈယူႇမႄႈႁွင်ႈသွၼ် ၸမ်မႄႈထဝ်ႈႁႃႉၼႆၶႃႈ ပဵၼ်လၢၼ်ၸမ်ၵၼ်ၼၼ်ႉၼႄႇ။ ပဵၼ်ၼၼ်ႉၼႃႇ လုၵ်ႈပီႈၼၢင်း။ ဢေႃႈ လုၵ်ႈပီႈၼၢင်း။ လုၵ်ႈပီႈၼၢင်းလူင်ႁႃႉ။ မႄႈဢွၵ်ႇၶႃႈ မီးပီႈၼွင်ႉလၢႆၵေႃႉ။ မီးသၢမ်ၵေႃႉ။ တေႃႈလဵဝ် ၵိုတ်းလၢႆၵေႃႉ။ ၵိုတ်း ၵေႃႉလဵဝ်ၼႃႇ။ ၵိုတ်းၵေႃႉလဵဝ်ၼေႃႈ။ ဢေႃႈ ပီႈၼၢင်းၵေႃႈမီးဢႃႈ။ ဢေႃႈ မႄႈထဝ်ႈပဵၼ်ၵေႃႉၵၢင်ဢႃႈ။ ၵေႃႉၼႆႉ ၵေႃႉပၢႆ။ ၵေႃႉပၢႆၼေႃႈ။ ဢေႃႈ ၵေႃႉလဵၵ်ႉ။ ဢၼ် ၵေႃႉၼႆႉ မႄႈႁွင်ႈသွၼ်ၼၼ်ႉ။ လုၵ်ႈပီႈၼၢင်းၵေႃႉယႂ်ႇ။ ဢေႃႈ လုၵ်ႈပီႈၼၢင်းၵေႃႉယႂ်ႇ။ မႄႈထဝ်ႈ မီးတၢင်းပဵၼ်ယၢင်ႇလဵဝ်။ ဢၼ်ၼႆႉ ဢၼ်တူဝ်ၵေႃႈပဵၼ် ဢၼ်တူဝ်ၵေႃႈပဵၼ်ၶတ်းပဵၼ် ပဵၼ်ၶတ်းပဵၼ်ၶိုၼ်ႈ။ ဢေႃႈ ပဵၼ်ၶတ်းပဵၼ်ၶိုၼ်ႈ။ ႁူဝ်ၶဝ်ႇၶႃႈၼႆႉ မႄႈထဝ်ႈ။ ဢႅဝ်။ ဢႅဝ်ၼေႃႈ။ ဢေႃႈ ဢႅဝ်။ ပဵၼ်မႃးႁိုင်ၶႃႈ။ ဢေႃႈ ႁိုင်တၢၼ်ႇတၢၼ်ႇၼေႃႈ။ မွၵ်ႈလၢႆပီဢႃႈ။ ႁိုင်ဢေႃႈ။ တၢင်ႇမဵဝ်းတၢင်ႇပဵၼ်ၼႆႉၼေႃႈ။ ဢေႃႈ။ တူၺ်းတူဝ်ဝႃႈ လိူတ်ႈသုင်ဝႃႈ ၸိူင်ႉၼႆ တွင်ႈမီးၼႆႉ။ ပဵၼ်ဢၼ်ၼၼ်ႉလႄႈ။ ပဵၼ်ၶူပ်းပဵၼ်ၶိုၼ်ႈၼၼ်ႉၼႃႇ ၼႄႈၼေႃႈ။ ၼႃႈၵၢၼ် မႄႈထဝ်ႈႁဵတ်းၵၢၼ်ယၢင်ႇလႂ်ၶႃႈ တေႃႈလဵဝ်။ ဢၼ်ၼႆႉ ၵိၼ်ၸၢင်ႈၵႂႃႇၼႆႉဢေႃႈ။ ၵိၼ်ၸၢင်ႈႁဵတ်းသင်ၶႃႈ။ ၵေႃႈၸွမ်းသူၼ်မၼ်း ဢၼ်ၼႂ်းပီၼႆႉတႄႉ ဢမ်ႇၵႂႃႇလႆႈၶႃႈ။ ဢေႃႈ ၵူႈပွၵ်ႈ ၵူႈပွၵ်ႈ ၵႂႃႇၸွမ်းသူၼ်ၼႃႇ။ ဢေႃႈ ၶိင်ႇလူင်းငႃး ၵႂႃႇလူင်းငႃးၼႆႉ။ ဢေႃႈ ၶိင်ႇ ၵိၼ်ၸၢင်ႈၸွမ်းသူၼ်ၼေႃႈ။ ၸၢင်ႈ ပိတ်းပိတ်းပွတ်းပွတ်း ဢေႃႈ ပိူၼ်ႈၼၼ်ႉၼႃႇ ၶုၼ်ၸၢင်ႈၼေႃႈ။ ပေႃးၵႂႃႇ 1 ဝၼ်းၼႆႉ ပိူၼ်ႈပၼ်ၵႃႈႁိုဝ်ဢႃႈ။ ပီၼႆႉ ၵႂႃႇလႄႈ ၵူႈပီၼႆႉ မၼ်း 4000 ၼႆႉၼႃႇ။ ဢေႃႈ။ ၼႂ်းပီၼႆႉ ၼႂ်းပီၵၢင် ၼႂ်းပီၼႆႉ ၵႂႃႇလႆႈၼႃႇ။ လွၼ်ႉၽိင်ႈ ၵေႃႉဢိတ်းၵေႃႉဢွတ်းၼႆႉ ၵေႃႉသွင်သၢမ်ပွၵ်ႈ ၵေႃႉသၢမ်သီႇပွၵ်ႈၼႆႉ။ ၶဝ်ႈသၢၼ်ၼႆႉၼေႃႈ။ ဢေႃႈ ပၼ်ဢဝ်ၼႃႇ မၼ်း ၵႆၵႆပၼ်ၶဝ်။ ဢေႃႈ ၶမ်းၼႆႉ သိမ်းမႃးမီးၼမ်ယူႇ ၶမ်းၼႆႉ။ မီးပေႃး မီးပေႃးၼႆႉ။ မီးပေႃး။ တေႃႇတႃႇၵိၼ်ၼႆႉ မၼ်းယၢပ်ႇ။ ၶမ်းၼိုင်ႈ ၶႅၼ်းဝႆႉၵႆၵႆၼႃႇ မႄႈထဝ်ႈၼေႃႈ။ ဢမ်ႇဝၢင်းဢႃႈ ယဝ်ႉ မီးၵႃႈ။ ပေႃးမီးၵေႃႈ ႁၼ်ၼေႃႈ မႄႈထဝ်ႈၼေႃႈ ႁွႆဢဝ်ၼေႃႈ။ မီးၽွၵ်ႈၶဝ်ႈ ၵေႃႈပေႃးလႆႈၵိၼ်လႆႈလူႇ ဢိတ်းဢွတ်းၼၼ်ႉၼႆႉ။ ၵေႃႈတႄႉၼွၼ်းၼႆႉၵႂႃႇတီႈလဵဝ်ၼႃႇ။ ဢေႃႈ လႆႈၵိၼ်လႆႈလူႇ ဢိတ်းဢွတ်းၼၼ်ႉၼႆႉ။ ယၢင်ႇၼႆႉ တိၼ်မိုဝ်းဝႃႈ ႁူတႃ တိုၵ်ႉလီမူတ်းယဝ်ႉၼေႃႈ။ ႁူၸွင်ႇၼူၵ်ႇၶႃႈၼႃႇ တႄႉ။ တႃၼႆႉမူတ်း ဢိတ်းဢွတ်း တႃၼႆႉမူတ်းၼေႃႈ။ ဢေႃႈ ဢေႃႈ။ ၵႃႈၼၼ်ႉတႄႉ ပတ်ႉပတ်ႉၽဵဝ်ႈၽဵဝ်ႈ ႁဵတ်းသူၼ်ၼႂ်းႁိူၼ်းၼႆႉၵေႃႈ လႆႈၼၼ်ႉၼေႃႈ။ ဢေႃႈ ၽဵဝ်ႈၸွမ်းဝဵင်းလႆႈလႆႈဢေႃႈ။ မႃးလူႇ လွင်ႈၵိၼ်လွင်ႈယမ်ႉ။ ဢေႃႈ ဢေႃႈ ဢေႃႈ။ လႄႈၵေႃႈလူႇ ဝတ်ႉထုဝႆႉ။ ၼင်ႈဝႆႉၼႃႇ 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 ၼင်ႈဝႆႉၼႃႇ။ လႄႈ ဢဝ်လူႇဝတ်ႉထုဝႆႉၸိူင်ႉၼႆၵူၺ်း ယွၼ်းၼႆႉ ႁပ်ႉဢဝ် ႁပ်ႉဢဝ်။ ၼႆႉ တၢင်းၼႆႉ မႄႈထဝ်ႈ တၢင်းၼႆႉ မႄႈထဝ်ႈ။ ၼၼ်ႉ ၼၼ်ႉ ၼွင်ႉမႄႈထဝ်ႈၼၼ်ႉ။ ယိပ်းဢဝ်ၼၼ်ႉ ယူဝ်းယူဝ်းၵေႃႈလႆႈ မႄႈထဝ်ႈ ယိပ်းဢဝ်ယူဝ်းယူဝ်းၵေႃႈလႆႈ လႆႈ။ သႃႇထု သႃႇထု သႃႇထု။ လၢတ်ႈတႄႉ ပေႃးထႅင်ႈပွင် တေဢဝ်ယၢင်ႇမႃးပၼ်။ ပေႃးထႅင်ႈပွင် ၶႃႈၶဝ်ၵေႃႈ ဢဝ်ၶဝ်ႈသၢၼ်ၶဝ် ၼမ်ႉမီႇ ၼမ်ႉမၼ်း ၶိူင်ႈၵိၼ်ၶိူင်ႈယမ်ႉၶႃႈၼေႃႈ။ ဢေႃႈ ဢေႃႈ။ မႃးလူႇမႃးတၢၼ်း။ ဢေႃႈ ဢၼ်ၶႂ်ႈလႆႈမီးသင်ဢႃႈ ဢၼ်လၢၵ်ႇလၢႆး ဢၼ်ၶႂ်ႈလႆႈတၢင်ႇမဵဝ်း ၶိူင်ႈၸႂ်ႉၶိူင်ႈတိုဝ်းၼႆႉ လူဝ်ႇသင်ဢႃႈ။ တီႈႁိူၼ်းၼႆႉ လူဝ်ႇသင်ဢႃႈ။ ၽႆးၼႆႉလႅင်းဢႃႈၼႆႉ ဢေႃႈ ၽႆးၼႆႉလႅင်းၼေႃႈ။ ၼႆႉလွၼ်ႉၼႃႇ ၼၼ်ႉ လွၼ်ႉ ဢဝ်မႃးပၼ်ႁဝ်း ၵေႃႈၶႃႈလႆႈၵႃႈ လႆႈၽႆးတဵၼ်းၼႆႉ။ ဢေႃႈ ဢေႃႈ ၶႃႈ ၶႃႈ။ ပေႃးၼၼ် တေဢဝ်လွင်ႈၵိၼ်လွင်ႈယမ်ႉ မႃးလူႇတၢၼ်းၶႃႈၼႃႈ ပေႃးၼၼ်ၼႃႈ။ ဢေႃႈ ဢေႃႈ။ ဢေႃႈၶႃႈ မိူဝ်းၼႃႈ မႄႈထဝ်ႈၼႃႈ။ ဢေႃႈ သႃႇထုၶႃႈ။ ဢေႃႈၶႃႈ ဢေႃႈၶႃႈ ယူႇလီၵိၼ်ဝၢၼ် မႄႈထဝ်ႈဢိူၺ်း။ ဢေႃႈၶႃႈ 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 သႃႇထုၶႃႈ သႃႇထုၶႃႈ။ ဢေႃႈၶႃႈ ဢေႃႈၶႃႈ မိူဝ်း မႄႈထဝ်ႈၼႃႈ။ ၶႃႈ လဵင်ႉၵေႃႈ ဢိတ်းၵေႃႈဢွတ်းၼႃႇၼေႃႈ၊ ၵေႃႈလႆႈမီးဢၼ်မၼ်းလူႇဝႆႉၼႃႇ ၼႆႉၼႃႇ ၸၢင်ႈ။ ဢေႃႈ ၵဵပ်းၸိူဝ်းၼႆႉၶၢႆၼေႃႈ။ ဢေႃႈၶႃႈ ၼႆႉတႄႉ ပဵၼ်ၵူၼ်းဢႃႈၶႃႈၼေႃႈ၊ ၵူၼ်းဢႃႈ တေလၢတ်ႈတေႃႇၵၼ်လႆႈႁႂ်ႈယူႇၼေႃႈ။ မႃးဝႆႉၼၼ်ႉ။ ၶဝ်မီးၵၼ်လၢႆၵေႃႉလီၼႃႇ ၼႆႉ တီႈႁိူၼ်းၼႃႇ။ ဢေႃႈ။ ၵႃႈႁိူၼ်းၼႆႉ မီးၵေႃႉလဵဝ်ၶႃႈ။ မီးၵေႃႉလဵဝ်ၵူၺ်းၼေႃႈ။ ဢေႃႈ ဢၼ်မႄႈထဝ်ႈၵေႃႈ လုၵ်ႉၶႃႈ၊ ႁမ်ႉမႄႈၵေႃႈ လုၵ်ႉၶႃႈ။ ႁမ်ႉပဵၼ်ပီႈဢၢႆႈၵေႃႈ လုၵ်ႉၶႃႈ။ ဢၼ်ႁွင်ႉမိူဝ်းယူႇ ပိူၼ်ႈဝႃႈ ႁိူၼ်းႁဝ်းၶႃႈ ဢမ်ႇလီၼႆ ႁဝ်းဝႃႈလႆႈႁဵတ်း မိူဝ်းယူႇၵူၺ်းၵၼ်ၼႆၶႃႈ။ ဢေႃႈ ၼႆႉပဵၼ်လုၵ်ႈပီႈၶႃႈ။ မၼ်းၵိၼ် မၼ်းႁဵတ်းၵၢၼ်ယၢင်ႇလဵဝ် မၼ်းႁဵတ်းၵၢၼ်ယၢင်ႇလဵဝ်။ ၵွႆးၵိၼ်တၢင်းၽၵ်းၽႅၼ်ႇပိူၼ်ႈၶႃႈ။ ဢေႃႈ။ ငၢၼ်းႁမ်ႉၵဵပ်းပလႅင်းၶၢႆ။ ဢေႃႈ ဢေႃႈ။ ပေႃးဝၼ်းလုၵ်ႉဝၼ်းတၢင်းၵႂႃႇတီႈၶႃႈ လႆႈဝႃႈဢမ်ႇလႆႈ ၵႂႃႇ ဢေႃႈ ၵႂႃႇၵိၼ်ႁႄ ၸွၵ်းမႆႉႁႄၼႆဢေႃႈ။ ၵမ်ႈၵျွင်းၼေႃႈ။ ဢေႃႈ ၸွမ်းႁိူၼ်း ၵမ်ႈၵျွင်း ၸွမ်းႁိူၼ်း ၸွမ်းႁၢင်ႈၼႆႉ ပေႃးပိူၼ်ႈလုၵ်ႉၵႂႃႇတီႈၶႃႈ။ ဢၼ်ဢႃႈၼႆႉ မၼ်းဢႃႈမၼ်းလဵၵ်ႉၶႃႈ။ ဢေႃႈ။ ဢေႃႈ။ မၼ်းပဵၼ်မႃးၵူၺ်း။ ပဵၼ်မႃးၵူၺ်းၼေႃႈ။ ဢသၢၵ်ႈၵၼ်ႁိုဝ်တေႃႈလဵဝ်။ မွၵ်ႈ 30 ၼႆႉၼႆႉ မၼ်းမီးယဝ်ႉၼႃႇ။ ၵၼ်ႁိုဝ်ႁၼ်ႉ။ လၢမ်းၼႃႇၵေႃႈလႄႈ မွၵ်ႈ 30 ၼႆႉမီးယူႇ။ 40 တႄႉ တမ်ႇမႃး။ တမ်ႇ 40 ဢေႃႈၼေႃႈ။ ဢေႃႈ ဢၼ်လုၵ်ႈၶႃႈ ဢီႇယိင်းတႄႉ ၵိူတ်ႇတၢင်းမၼ်း။ ဢေႃႈ။ ယိင်းဢၼ်လႂ် 40၊ 42။ ဢေႃႈ ၼႆႉၵေႃႈလႄႈ မွၵ်ႈၼၼ်ႉၵၼ် သႃႇ 40။ မၼ်းၼႆႉ ၶႂ်ႈမွၵ်ႈ 40။ ၵိၼ်ၼၼ်ႉလႄႈဝႃႈ ပဵၼ်ၼႆ ဢဝ်ႁဵတ်းၵိၼ်ထုၵ်ႇ။ ႁိုဝ်။ ၶဵင်ႇၽြႃး မီးၽြႃးဝၼ်း။ ႁိုဝ် မၼ်းမီးၽြႃးသူႇၼႆႉၼႆ ဝၼ်းသူႇ။ ဢေႃႈ မၼ်းမီးထၢတ်ႈပုင်ႇၼႆႉ။ ဢေႃႈ မီးထၢတ်ႈပုင်ႇၼႆႉ။ ဢေႃႈ မီးႁၢင်ႈၶူးဝႃးဝုၼ်းၸုမ်ႉယူႇ။ ဢႃႇ ၸဝ်ႈၽြႃး။ ၸဝ်ႈၽြႃး။ ႁၢင်ႈၽြႃးၼႆႉ တေႃႈႁၼ်လီ။ ႁိုဝ် ႁိုဝ်။ မီးၸိုဝ်ႈဢၼ်တႃႇၽေး တႃႇၽေး ၸိုဝ်ႈတႄႉ မီးႁႃႉၼေႃႈ ၸႂ်ႈႁႃႉၼေႃႈ ၸိုဝ်ႈဢေႃႈ။ ၼၢင်းဢႃႇၼႃႇ ၼၢင်းမေႃၶီႈမႆႈၵေႃႈ ၸႂ်ႈႁႃႉ ၸိုဝ်ႈဢၼ်ၸဝ်ႈသြႃႇလႆႈမႃး ဢေႃႈ ၸိုဝ်ႈႁိူၼ်း တွင်ႈၸမ်သႂ်ႇဝႆႉၼႆႁႃႉ။ ဢေႃႈ ဢမ်ႇႁဵတ်းဝႆႉ။ ဢေႃႈ။ သၢမ် ၵမ်း ၸႂ်ႈ ၶူးပႆသၢမ်ၵမ်း။ ၶူးပႆသၢမ်ၵမ်း။ ဝႆႉႁဵတ်း။ ဝႆႉႁဵတ်း။ တေလႆႈသွၼ်ၼႆႉၼေႃႈ ၼႆႉ ဢူဝ်ႇၶေႇ သႃႇထု မိူဝ်း ဢေႃႈၶႃႈ။ ဢဝ်ဝႆႉတီႈ ဢဝ်ဝႆႉတီႈ မတ်ႉဢဝ်ဝႆႉ ဢဝ်ဝႆႉ။ ၵေႃႈ ၸိူဝ်းၼႆႉ ၵိၼ်တူၺ်းၼေႃႈ။ ပေႃႈမႄႈတႄႉ ၽၢတ်ႇၽၢတ်ႇၽေၽေၵၼ်ၼေႃႈႁႃႉ၊ ဢၼ်ပေႃႈၶေႃႈၶဝ်ပဵၼ်ၵေႃႈ ၵေႃႈႁဵတ်းတၢင်းလီ ၵုသူဝ်ႇတီႈၵၢၼ်တီႈၵျွင်းၼႆႉၵေႃႈ ၵႂႃႇမႆႈသႂ်ႇပႆၵေႃႈ လႆႈၸပ်းတၢင်းပဵၼ်ၼၢဝ်ၼႆႉၵေႃႈ လႆႈလူႉၵႂႃႇၼႆႉၼေႃႈ။ ၵေႃႈမႄႈၶိုၼ်းမႄႈၵေႃႈ မႄႈၵေႃႈၶိုၼ်းသိုပ်ႇပဵၼ်ၼႃႈႁိူၼ်းထႅင်ႈ။ ၼႃႈႁိူၼ်းတႄႉ လီလူပိူၼ်ႈၼႆႉၼႃႇႁႃႉ ဢၼ်ၵိုတ်း တေႃႈလဵဝ်ၵိုတ်းသွင်ပီႈၼွင်ႉ ၵေႃႉလဵၵ်ႉလဵၵ်ႉၼႆႉႁႃႉ။ ဢိူဝ်ႈ ယူႇၸွမ်းၵၼ် ယူႇသွင်ၵေႃႉၼႆႉ။ ဢေႃႈ ပီႈဢၢႆႈမီးၵေႃႉႁႃႉ ပီႈဢၢႆႈၼႆႉ တေၵႂႃႇႁဵတ်းၵၢၼ် တေမီးယူႇတီႈၵၼ်တူႈလူင်ၼႆႉႁႃႉ။ ဢေႃႈ။ ၵေႃႈ လဵဝ်ၵိုတ်းၼွင်ႉၼႃႇႁႃႉ ၼၼ်ႉတေပဵၼ်ဝႆႉၵေႃႉဝႆႉသဵင်။ ဢေႃႈ ၵိုတ်းၵေႃႉလဵဝ်ၼွင်ႉၼႃႇ။ ဢေႃႈ။ ဢေႃႈ ပီႈဢၢႆႈၼႆႉ ၵႂႃႇႁဵတ်းၵၢၼ် တေမီးသွင်ၵေႃႉပီႈၼွင်ႉဢႃႈ။ ၼႃႈႁိူၼ်းႁဝ်းၵေႃႈ လႆႈမီးယူႇ သၢမ်ပီႈၼွင်ႉ သီႇပီႈၼွင်ႉႁႃႉ။ တူၵ်းၼႃႈႁိူၼ်းၼေႃႈၶႃႈ ပီႈဢၢႆႈၼႆႉၶႃႈ။ ၽွမ်ႉယူႇၽွင်ႈႁိူၼ်းၼႃႇ။ ႁိူၼ်းၼၼ်ႉတႄႉ တေမီးဢၼ်လွၼ်ႉဝိတ်ႉၼႆႉၶႃႈ။ ဢေႃႈ မီးၸၢႆးသၢမ်လႄႈတင်းဢၼ်ၼႆႉၶႃႈ။ ၼွင်ႉယိင်း ၼွင်ႉယိင်းၼႆႉၶႃႈ။ မီးသွင်ၵေႃႉပီႈၼွင်ႉၼႆႉ။ ဢေႃႈ။ မႄႈလႆႈမႃးၼွၼ်းၼႂ်းၶေႃးၼၼ်ႉၼႃႇ ဢဝ်ၵူၼ်းၵႂႃႇယူႇတဵမ်။ ဢဝ်တၢင်းၼႃႈၵေႃႈလႆႈမႃး။ ၶဝ်ႈဢၼ်ၼႆႉ တၢင်းၼႂ်းၼွင်ႉၼေႃႈ။ ၸိုဝ်ႈဝႃႈ ဢိူၺ်း ဢဝ်ယိင်း ၼင်ႈႁႂ်ႈပီႈ ၼင်ႈ ၼင်ႈၵွၼ်ႇၼႃႈ ၼင်ႈ ၼင်ႈႁႂ်ႈပီႈ ႁႂ်ႈတတ်းတေႃႇဢိတ်း။ ၶဵင်ႇၶႃႈ။ ထၢမ်ႁႂ်ႈၸဝ်ႈၶူး တူဝ်ၼႆႉမႃး။ ၸိုဝ်ႈဝႃႈၵေႃႈ မိူဝ်ႈၵၼ်ၼၼ်ႉ လႆႈယိၼ်းၶွင်လီ။ ၼၢင်းၵႅင်ငိုၼ်း။ ၼၢင်းၵႅင်ငိုၼ်း ဢၢၼ်ႇလူဝ်ႇၸီႇၶႅမ်ႉၵႄႈလႄႈ။ ၸိုဝ်ႈႁၢင်ႈလီတႄႉ။ လုၵ်ႈၶဝ်မီးပီႈၼွင်ႉလၢႆၵေႃႉၼႃႇ။ လၢတ်ႈတီႈၸဝ်ႈသြႃႇၶဝ် ၸိုဝ်ႈဝႃႈ မီးပီႈၼွင်ႉလၢႆၵေႃႉ။ ပီႈဢၢႆႈ။ ပီႈဢၢႆႈႁေ။ ပီႈဢၢႆႈၸၢႆးသၢမ်။ ပီႈဢၢႆႈၸၢႆးသၢမ် ၸၢႆးဝၼ်းၸိုင်ႁႃႈ။ ယင်းၵေႃႉၼၼ်ႉလူး။ ဝႃႈလၢတ်ႈဝႃႈ ဝႆႈဝႆႈၼေႃႈ။ ၼၢင်းဝၼ်းၶႃႈ။ တေႃႈလဵဝ် ဢႃႇယုလႆႈၵႃႈႁိုဝ်၊ ဢသၢၵ်ႈလႆႈၵႃႈႁိုဝ်။ တေႃႈလဵဝ် 11 ယဝ်ႉၼႃႇ။ 3 ဢႃႈ။ 13 ဢႃႈ။ ၸွင်ႇလုၵ်ႉၶိုၼ်ႈၵျွင်းဢႃႈ၊ ဢၼ်ၼႆႉၶိုၼ်ႈၵျွင်းဢႃႈ။ တၢၼ်းသင်ဢေႈ။ တေၶိုၼ်ႈတၢၼ်းၶႃႈ။ ဢူဝ်ႈ ၵႄႈ ၵႄႈ။ ပေႃႈမႄႈၵႂႃႇလႄႈ ပေႃႈမႄႈ။ လၢတ်ႈ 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 တီႈၸဝ်ႈသြႃႇၶူးၶဝ်။ လၢတ်ႈသိုဝ်ႈသိုဝ်ႈလၢတ်ႈ။ ဢွၵ်ႇတဵင်ၶႃႈ မႄႈ မႄႈၼႆႉ သိုပ်ႇတၢင်းႁိူၼ်းတၢင်းၸိူဝ်း လၢတ်ႈတီႈၸဝ်ႈသြႃႇ။ မေႃတႄႉ မေႃတႄႉတႄႉ။ မေႃတႄႉယဝ်ႉ။ မေႃတႄႉတႄႉ တၢႆယဝ်ႉ။ ယဝ်ႉ ဢဝ်ၼႃႈႁိူၼ်းထႅင်ႈၼႃႈမႄႈႁဝ်း။ ဢေႃႈ မႄႈတႃႇ မႄႈတႄႇၼႃႈႁိူၼ်းမႂ်ႇ ပေႃႈတႄႉတႄႉ လႆႈလူႉပႅတ်ႈယဝ်ႉ။ ဢူဝ်ႇၶေႇ။ မၼ်းလႆႈၵိၼ်ၽၵ်း မၼ်းလႆႈ မၼ်းလႆႈၵိၼ်ၽၵ်းၼၢမ်။ ၵႂႃႇမႃးၵူၺ်းဢႃႈ။ လႄႈ မႃးပၼ်။ ဢၼ်ၵိၼ်ဢၼ်ယမ်ႉၸိူင်ႉၼႆ ၽႂ်ႁႃမႃးလႄႈ။ မႄႈမႃး။ ပီႈသၢမ်ၶႃႈ။ ပီႈသၢမ်ၼေႃႈ။ ပီႈဢၢႆႈၶႃႈ။ ပီႈဢၢႆႈၼေႃႈ။ ဢေႃႈ မီးပီႈဢၢႆႈၵေႃႉလဵဝ်ၼေႃႈ တီႈႁႃလဵင်ႉၼေႃႈ။ ဢေႃႈ။ ၸွင်ႇပေႃးပိူၼ်ႈၶုၼ် ၽုၺ်ႇၵျွင်း ၸွင်ႇတေၶိုၼ်ႈၵျွင်းၶိုၼ်းၼႃႇ။ ပႆႇႁူႉၶႃႈ။ ဢေႃႈ ဢေႃႈ။ ပီႈၼၢင်းၶဝ်ၵေႃႈ ႁမ်ႉပုမ်ႇၼႃႈႁိူၼ်းၵူၺ်းၼႆ။ သိူဝ်ႈၶူၼ်းၼုင်ႈၵႂႃႇၵျွင်းၼႆႉ မီးႁႃႉ။ မီးၶႃႈ ၼၼ်ႉၶဝ်ၶႃႈ ၸိူင်ႉၼႆလႄႈ ပၼ်ၼႆဢေႃႈ။ ဢေႃႈ။ ၵႄႈဢဝ်မႃးပၼ်ၼႃႇ သိူဝ်ႈၶူဝ်းလႄႈ လိူင်ၵႄႈ။ ဢၼ်ၼႆႉ ၸွမ်းမၢၵ်ႇၶူဝ်းၼုင်ႈမၼ်း ၸိူင်ႉၼႆၶႃႈ။ ဢူဝ်ႇၶေႇ။ ပေႃးၵေႃႈယႃႇမႃးၶႂ်ႈႁဵတ်းၵၢၼ်ယၢင်ႇ။ ၼၼ်ႉလႄႈ ၸဝ်ႈၶူး ၸဝ်ႈသြႃႇ။ ၶႂ်ႈပဵၼ်ယၢင်ႇ ပေႃးယဝ်ႉလိၵ်ႈမႃး ၶႂ်ႈႁဵတ်းၵၢၼ်ယၢင်ႇဝႃႈ လၢတ်ႈၼႄၸဝ်ႈၶူးဢိူဝ်ႈ။ ၶႂ်ႈႁဵတ်းၵၢၼ်သူၼ်။ ၵၢၼ်သူၼ်ၼႃႇ။ သူၼ်ယၢင်ႇၼႆ သူၼ်ငႃးၼႆႉ။ ဢေႃႈ။ ၶႂ်ႈပဵၼ်မေႃသွၼ် ၶႂ်ႈပဵၼ်မေႃႁူင်းယႃႁႃႉ။ ၶႂ်ႈပဵၼ်ဢႃႈ။ ဢေႃႈ လဵဝ်ပိူၼ်ႈၵဵပ်းပႅၵ်ႇဢဝ်ႁႃႉ။ ဢေႃႈ တေႃႈလဵဝ်ပိူၼ်ႈၵဵပ်းဢဝ်ၼေႃႈ။ ဢဝ် ပေႃးဝႃႈၽုၺ်ႇလႆႈၵေႃႈ ပွႆႇလွႆလူင်း တွင်ႇၵျီးၵေႃႈလႆႈလူး။ ဢဝ်လူင်းပရႁိတၼႃႇ။ ဢဝ်လူင်းတွင်ႇၵျီး မီးပရႁိတၼႃႇ။ ၼၼ်ႉ ၶဝ်ၶၢမ်ႇမူတ်းဢႃႈ။ ၸဵမ်ယိင်းၸဵမ်ၸၢႆးမူတ်း။ ဢေႃႈ သင်ထုၵ်ႇဝႃႈ ၼႆႉ ပီၵၢႆၼႆႉ မီး 500 ပၢႆ။ ဢေႃႈ ပေႃးတၢင်းပုၼ်ႉတႄႉၼႆႉ ႁဝ်းၶႃႈ ဢဝ်ဝႃႈတႄႉ တေသင်ထုၵ်ႇဝႆႉတၢင်းၼႆႉႁၼ်ၼေႃႈ။ ဢၼ်သွၼ်ပိင်ႇၺႃႇၵေႃႈ တေတဵမ်ထူၼ်ႈႁၼ်ၼေႃႈ။ ၸီးၵၢၼ်းၵေႃႈတေ ႁဝ်းႁပ်ႉၵႂႃႇထိုင်တၢင်း 10 ၼႃႇ။ ဢေႃႈ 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 ၼႆႉၸွမ်းမႃးႁႃၸဝ်ႈသြႃႇႁႃႉ ပၼ်တၢင်းႁူႉတၢင်းႁၼ်ၼေႃႈၶႃႈ။ ႁၼ်ပေႃႈမႄႈၼၼ်ႉၼႃႇ။ ၸိုဝ်ႈဝႃႈ ဢဝ်ပွႆႇလွႆလူင် တွင်ႇၵျီးၼႃႇလိၼ်။ ၶႂ်ႈၵိၼ်ယၢင်ႇ မိူဝ်ႈလဵဝ် ၶႂ်ႈၵိၼ်ယၢင်ႇ ၶႂ်ႈၵိၼ်ယၢင်ႇ တူၺ်းၼႃႇ လၢတ်ႈႁႂ်ႈၼႃႇ ႁႃႉ။ ၶႂ်ႈၵိၼ်ၼႆႉ ၶႂ်ႈၵိၼ်ၼႃႇ။ တိုၵ်ႉၵိၼ်ၶဝ်ႈဢိမ်ႇမႃးဢေႃႈ။ ၵိၼ်ၶဝ်ႈၵၼ်ၼႃႇ။ ဢေႃႈ ၸွင်ႇၶႂ်ႈၵႂႃႇႁႃႉ။ ၵႂႃႇယူႇတွင်ႇတီးဝႃႈ။ ပေႃးၸဝ်ႈသြႃႇၶူးၸဝ်ႈသြႃႇ ၵေႃႈယူႇႁူင်းႁဵၼ်းသွၼ် ဢႃႇ ၸိူင်ႉဝႃႈ တွင်ႈၶႂ်ႈသွၼ် တွင်ႈၶႂ်ႈသွၼ် ထၢမ်လႆႈပီႈဢၢႆႈၼႃႇ ဢၼ်လၢတ်ႈၼႄမႄႈၼႃႇ။ ၵႂႃႇမႃးလႆႈၶိုၼ်းၼႆ ပေႃးၵႂႃႇၵေႃႈ ပေႃးပိၵ်ႉၵျွင်းၶိုၼ်းမႃးၶိုၼ်းၼႃႇ ၼႆႉ ၼႂ်းသွၼ်လီလီ ဢၼ်လွင်ႈၵိၼ်ၵေႃႈ သူဢမ်ႇမႆႈၸႂ် ပိူၼ်ႈလဵင်ႉၵၢင်ၼႂ်ၵၢင်မိူင်းၵၢင် ပဵၼ်ၼွၼ်း သိူဝ်ႈၶူဝ်းၵေႃႈ ပိူၼ်ႈမႃးပၼ်ၼႃႇ လိၵ်ႈၵေႃႈလႆႈသွၼ်။ ၸွင်ႇၶႂ်ႈၵႂႃႇ ဢၼ်ၼႆႉ ၸဝ်ႈၶူးၶဝ် ၸွင်ႇၶႂ်ႈသွၼ်လိၵ်ႈၼႃႇ။ ၶႂ်ႈသွၼ် ဢႃႈ။ ပေႃးၶႂ်ႈသွၼ်ၼႆ လၢတ်ႈၵႂႃႇပၼ် ၼၼ်ႉၼႃႇ။ ဢေႃႈ။ တေႃႈလဵဝ် ဢႃႇယုလုၵ်ႈလႆႈၵႃႈႁိုဝ်ၼႆႉ ဢသၢၵ်ႈၼႆႉ မၼ်းၵေႃႈၼႆႉ လၢတ်ႈၵၼ် တေလႆႈမၢႆဝႆႉၼႆႉ။ တေလႆႈ 13။ ဢေႃႈ 13 ဢေႈ။ တေႃႈလဵဝ်ၼႆႉ ယဝ်ႉဝႆႉၸၼ်ႉ 4 ၼေႃႈ။ ဢေႃႈ။ တေၶိုၼ်ႈၸၼ်ႉ 5 ၼၼ်ႉၼႃႇၼေႃႈ။ ပႆသွင် ပႆတင်းသွင်ၸဝ်ႈ သွင်ပၢင်း။ ယင်းပႆတင်းလႆႈ။ ဢူဝ်ႇၶေႇ လႆႈယဝ်ႉပီႈ။ သႃႇထုၶိုၼ်းၼႃႇ။ ဢူဝ်ႇၶေႇ။ ၵူႈဝႆႈသၢမ်ၵမ်း ၵူႈဝႆႈသၢမ်ၵမ်း။ ၽူႈပႆထၢမ်ၵမ်း။ ဢိူဝ်ႈ မၼ်းမေႃလႆႈၼႃႇ ၸွင်ႇလီၸႂ် မၼ်းၸွင်ႇလီၸႂ်။ ဢူဝ်ႈ ယင်းထမ်ႇမၵေႃႈယူႇႁႃႉ။ ဢိူဝ်ႈ ၵျႃႉတႄႉ ၼၢင်းၵဵင်ႇ ၼၢင်းၽႅင်ႇ ၼၢင်းၵဵင်ႇ ၵျႃႉတႄႉ။ မိူဝ်းၼႃႈ ၼွင်ႉၼႃႈ။ 105။ ဢူဝ်ႇၶေႇ သႃႇထုၶႃႈ။ မၼ်းပဵၼ် ယၢင်ႇၼၼ်ၵေႃႈ ဝၼ်းၸိူင်ႉ ဢပုမ်ႇ တူဝ်သြႃႇ တႃႇသဵင်ႈႁေႃး ၸိူဝ်းဢလွင်း ၶႂ်ႈပဵၼ်ၸိူင်ႉၼၼ်ၼႃႇ။ သိုပ်ႇပဵၼ်ဢလွင်း ပေႃးတၢႆပဵၼ်။ ဝႃႈဢဝ်ဝႆႉၵျွင်းယဝ်ႉၵေႃႈ ဢမ်ႇယူႇလီလႄႈ ဢဝ်ၵႂႃႇထၢမ် မႃးလႄႈၼေႃႈ။ သႃႇထု မႃးလႄႈၼေႃႈ။ ၼုင်ႈ ၼုင်ႈ ၸဝ်ႈ ယႃႇၸႂ်ႉၼုင်ႈ။ ယႃႇဢဝ် ဢိမ်ႇလူႁၢင်ႈၶိူင်ႈ ဝႃႈမႃးၸွမ်းႁဝ်းၼႆႉ။ ၼင်ႈဢႃႈ ၶိုၼ်ႈၼင်ႈဢႃႈ။ ယူႇၸိူင်ႉႁိုဝ်ၵေႃႈ ၸိူင်ႉၼၼ်ၼႆႉ။ ၶိုၼ်ႈၼင်ႈဢႃႈ ၶိုၼ်ႈၼင်ႈၼိူဝ်ၼႆႉဢႃႈ။ မၼ်းၼင်ႈၶႂ်ႈယူႇတႄႉ ၼင်ႈၵေႃႉႁူဝ်ၶဝ်ႇလႄႈ။ ဢိူဝ်ႈ ပိူၼ်ႈႁဵတ်းႁဵတ်းၼႃႇ ပိူၼ်ႈႁဵတ်းၼႆဢဝ် ဢိူဝ်ႈ။ ဝႆႈႁႄႉ ဝႆႈႁႄႉ။ ၼႆႉ ႁဵတ်းၼႆဢႃႈ။ ဝႆႈႁႄႉ။ ႁဵတ်းၼႆဢႃႈ။ သႃႇထုၶႃႈ ၸဝ်ႈၵူႈပႃးႁႃႉၼႆႉ ဢိူဝ်ႈ။ ယုၵ်ႉသုင်သုင် ယုၵ်ႉဝႆႉသုင်သုင်။ ႁဵတ်းၼႆ ဢိူဝ်ႈ။ လႄႈ ၵမ်းၼႆႉ ႁႂ်ႈထၢမ်ၼႃႇ။ ၸဝ်ႈ ဢၼ်ၼႆႉ ပၼ်မႄႈထဝ်ႈလွင်ႈတၢင်းၼႃႈႁိူၼ်း။ ၵုမၢႆၼႃႇ။ ၵုမၢႆၼႆႉႁႃႉ ဢၼ်ၼၼ်ႉၼႆႉၵေႃႈ ၵူႈဢဝ်ၸႂ်ၸႂ်ၼႃႇႁႃႉ။ ဢေႃႈ ၶွင်မၼ်းမီးၽႂ်ႁၼ်ၼႃႇ ၶိုတ်းမၼ်းၼႆႉႁႃႉၼႃႇ ဢၼ် ဢေႃႈ ထႅင်ႈၼႆႉ ႁဝ်းၶႃႈၸုမ်းပီႈၸုမ်းၼွင်ႉၼႆႉ တူၺ်းဢမ်ႇလႆႈႁဵတ်းလႄႈ ဢွၼ်ၵၼ်လဵင်ႉႁဵတ်းၼႆ ဢၼ်ၼႆႉ။ မၼ်းမီးလုၵ်ႈမီးမေး။ မီးႁႂ်ႈပေႃႈၶႃႈ။ ဢဝ်ပဵၼ်မႃလူင်ၼႆႉၼႃႇ။ ဢေႃႈ ပိူၼ်ႈတၢႆပႅတ်ႈဢဵင်ႇဢႃႈၼႃႇ။ ၵူႈပွၵ်ႈလႆႈမီးၸွမ်းယၢႆး ၼၼ်ႉ ဢဝ်တၢႆဢဵင်ႇ။ ၵႂႃႇမူတ်းဢႃႈ။ ယၢမ်းဝႆႉတၢႆ တၢႆၵူၺ်းတၢႆ။ ၼႆႉ ဢၼ်ႁိူၼ်းၼႆႉ လုၵ်ႈၶႃႈလႆႈမႃးႁဵတ်းပၼ်ၼၼ်ႉၼႃႇ။ ဢေႃႈ ဢၺႃႇမႃးႁဵတ်းပၼ်ၼၼ်ႉၼႃႇ။ ဢၼ်ပီႈဢၢႆႈၼၼ်ႉၵေႃႈ ဢၼ်ၵေႃႉလုၵ်ႈၵႂႃႇၵေႃႈ ဢၺႃႇႁဵတ်းႁႅၼ်းႁဵတ်းၼႆ။ ၼမ်ႉၵိုတ်းမၼ်း ႁႂ်ႈလႆႈတူၺ်း လႆႈလွမ် လႆႈလဵင်ႉႁဵတ်းၼႆၼၼ်ႉၼႃႇ။ ႁဵတ်းၵၢၼ်သင်ၼႆၼေႃႈ ႁဵတ်းၵၢၼ်ၼႆၼေႃႈ။ ဢၼ်ၼႆႉ ဝၼ်းၼၼ်ႉတႄႉ မၼ်းၵႂႃႇလႆႈပႆလႆႈၵိၼ်ၸၢင်ႈၵိၼ်ငႃးပိူၼ်ႈၼေႃႈ တူဝ်ၼႆႉ မၼ်းၵႂႃႇလႆႈၶႃႈ မီးၵႂႃႇၸွၼ်ႉၸွမ်းမၢင်ၵျွင်းၼႆၶႃႈ ဢၼ်ၵႂႃႇႁဵတ်းႁူၼ်ၼႆႉ။ ၵျွင်းမႅၼ်ႈၼေႃႈ ၵႆႈႁၼ်ၶိုၼ်ႈယူႇတေႃႈ ဢိူဝ်ႈ ၼႃႇ။ ၵူၼ်းထဝ်ႈၵေႃႈ ၵူၼ်းထဝ်ႈ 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 ၵူၼ်းထဝ်ႈ။ မၼ်းထမ်ႈ မၢင်မဵဝ်း မၼ်းထမ်ႈပွင်ႇ မၼ်းထမ်ႈယွင်ႇႁၢင်ႈၼေႃႈ။ ၵိၼ်ၽၢင်ႁဝ်းလႃႇ ၵိၼ်ၽၢင်ႁဝ်းလႃႇ။ မႃးၵိၼ်ၽၢင်ဝႃႈ။ ၽၵ်းၶဵဝ်။ ၽၵ်းၶဵဝ်။ ၽၵ်းဢူႈလႃႇၸူဝ်ႈၼၼ်ႉ ၼႃႇ။ ႁေး ဢူမ်လႄႈမေႃယႃတူၺ်း။ ဢူမ်မေႃယႃတူၺ်းဝႃႈ။ မေႃယႃ။ ၵၢပ်ႈမေႃယႃ။ ၵၢပ်ႈ ၵၢပ်ႈ ၵၢပ်ႈဝႆႉၼႆဢႃႈ ၵၢပ်ႈတူၺ်းဢႃႈ ၵၢပ်ႈတူၺ်းဢႃႈ။ ဝၢႆႇမႃးၼႆႉ ဝၢႆႇမႃးၼႆႉ။ ဝၢႆႇၵၼ် တူၺ်း တူၺ်းဢၼ်ၼႆႉဢႃႈ။ တူၺ်းဢၼ်ၼႆႉ။ ႁၢင်ႈလီၼေႃႈ။ ၼႆႉ မူႇၸဝ်ႈယဝ်ႉ။ ႁၢင်ႈလီၼႃႇ ႁၢင်ႈလီၼႃႇ။ ႁၢင်ႈလီၵျႃႉၼႆဝႃႈ။ ႁႃႉ။ မၢႆႁၢင်ႈလီၵျႃႉၼႆဝႃႈ။ ဢိူဝ်ႈ ႁၢင်ႈလီ။ ယွၼ်းႁၢင်ႈလီၵူၼ်းထဝ်ႈ။ 22 ၵွၼ်ႇ 22 ၵွၼ်ႇ။ တီႈလႂ် တီႈလႂ်။ သႃႇထုႁႃႉ ၼႆၼႆႉ။ သႃႇထု သႃႇထု။ သႃႇထုႁႃႉ သႃႇထုႁႃႉ။ ၸွင်ႇၸူမ်းၼႆ ထၢမ်ၼႆႉမႄႈဢေႃႈ။ ၵႅပ်ႈတၢင်ႇဢၼ်ၼႆႉ ႁဝ်းဝႃႈ။ မၢႆၸွင်ႇၸူမ်းၼႆႉ။ ဢိူဝ်ႈ ၸူမ်းၼႃႇ။ ဢိူဝ်ႈ ၸွင်ႇၸူမ်း။ ၸူမ်းဢိူဝ်ႈၼႆလႄႈ။ ႁႃႉ ၸွင်ႇၸူမ်းၼႆဝႃႈ ၸူမ်းဢိူဝ်ႈၼႆလႄႈ။ ၸူမ်းဢေႃႈၼႆလႄႈ။ ဢိူဝ်ႈ ၸူမ်းဢေႃႈ။ ၶႃႈၸူမ်းၼႃႇႁႃႉၼႆဢိူဝ်ႈ။ မၼ်းႁူႉဢိတ်းၼၼ်ႉၼႃႇ။ ပႅၵ်ႇၵေႃႈမၼ်းႁူႉႁႃႉ ပေႃးလႆႈပႅၵ်ႇႁႂ်ႈၼႆ ဢဝ်သိုဝ်ႉပၼ်ၶဝ်ဝႆႉႁႂ်ႈၼႆ။ လဵဝ်မႄႈၵေႃႈၸတ်းၵၢၼ်မႃးၼႆၼႃႇ။ ဢေႃႈ ဢေႃႈ ၶႃႈ။ ဢသၢၵ်ႈမႃးၵၼ်ၼိူဝ်မၼ်းၼေႃႈ။ ဢသၢၵ်ႈၼႆႉ ပေႃး 80 တႄႉ ဢမ်ႇယွမ်းႁႃႉ။ ယွမ်းမၼ်းၼေႃႈ။ ဢေႃႈ။ ပဵၼ်ၼႆမႃး ဢမ်ႇလဵၵ်ႉၶႃႈၼႃႇ။ ဢေႃႈ ပဵၼ်ၼႆ တေဢမ်ႇလဵၵ်ႉၶႃႈ။ ႁူဝ်ၸႂ်ႁူဝ်ၶေႃး။ ဢေႃႈ ပိူၼ်ႈႁွင်ႉယွင်ႇၼေႃႈ မၼ်းပဵၼ်ၵႂၢမ်းႁၢင်ႈလီ။ မၼ်ႈၸႂ်ဢေႃႈ မၼ်းလႆႈဝႃႈ ႁူဝ်ၸႂ်ႁူဝ်ၶေႃး။ ႁူဝ်ယွင်ႇၼႆႉ မၼ်းၵျၢမ်း ၼႆႉတဵမ် ႁူဝ်ယွင်ႇတႄႉ ႁၢမ်ႈၵျၢမ်းပေႃး။ ၼႆ ပေႃးဝႃႈမၼ်း မိူဝ်းၵႂႃႇၶဝ်ႈၵေႃႈ မီးမႂ်း မိူဝ်းလၢတ်ႈၼႆဢေႃႈ။ မၢင်ပွၵ်ႈၵေႃႈ ၶႃႈဢမ်ႇဝႃႈ ႁဝ်းၵေႃႈ ဢမ်ႇမီး ဢမ်ႇပေႃးႁဵတ်းလႆႈႁၼ်ႉၼႃႇၼေႃႈ။ ၵူႈပွၵ်ႈ ၵူႈပွၵ်ႈတႄႉ ႁဝ်းၵႆႉတူင်ႇပၼ်။ ၵမ်းၼႆႉ ဢၢႆႈလုၵ်ႈၶႃႈၵေႃႈ ယႂ်ႇႁၢမ်ႈ မိူဝ်းလၢတ်ႈမၼ်းၼၼ်ႉၼႃႇ လုၵ်ႈၶႃႈသိုဝ်ႉပၼ်ႁေ ႁဵတ်းၼႆဢေႃႈ။ ဢဝ်မေးၼႃႇ လႆႈဝႃႈ။ ၸဝ်ႈၸွင်ႇတႃႉ။ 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 ဢဝ်မေးၼႃႇ လႆႈဝႃႈ မီးၵေႃႉလဵဝ်ဢႃႈ လႆႈဝႃႈ။ ဢမ်ႇဢဝ်ႁႃႉၼႆလူး ဢမ်ႇႁူႉၸၵ်းမဵဝ်းၼႆလူး။ ၸဝ်ႈပိူၼ်ႈၼႆႉထၢမ်ၼႃႇ။ ႁႃး။ ၸဝ်ႈၼႆႉ ၶႃႈ ၸဝ်ႈပိူၼ်ႈၼႆႉ ပိူၼ်ႈၼႆႉထွမ်ႇလီ။ မၼ်းႁူႉၸဵင်ႇယူႇၼႃႇ။ လၢတ်ႈႁင်းၼႃႇ ပေႃးၵႂႃႇ မၼ်းၵႂႃႇၵေႃႈ မၼ်းၵႂႃႇတႄႉၵူၺ်းၼႃႇ မၼ်းပွင်ႇၸႂ်။ ဢဝ်ထွမ်ႇလီဝႃႈ။ ဢေႃႈ ပိူၼ်ႈႁဵတ်းပွႆးႁဵတ်းလၢမ်းဢဝ် ၵေႃႈလႄႈ ၸွင်ႇၵႂႃႇၼႆ ပေႃးၵျွင်းတႃႇၼႆတႄႉ လၢတ်ႈ ဝႆႈႁႄႉ ၼႆႁႄႉ ႁဵတ်းၼႆဢေႃႈ သႃႇထုႁႃႉၼႆဢေႃႈ။ သႃႇထု ၵူႈၸဝ်ႈၵူႈပႃးႁႃႉၼႆဢေႃႈ ၵူႈၸဝ်ႈ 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 ႁဵတ်းၼႆဢေႃႈ။ ဢေႃႈ ၸဝ်ႈၽြႃးၼမ်ၼမ် မၼ်းဝႃႈထႅင်ႈ။ ဢၼ်ဝႃႈ ၸဝ်ႈၽြႃးၼမ်တႄႉ ၼမ်ၼႃႇ။ ႁဝ်းပဵၼ်ၸဝ်ႈၽြႃးဝႃႈ ပၢႆႈလႄႈ ပဵၼ်ၼႃႇ ႁဝ်းပဵၼ်ၸဝ်ႈၽြႃးၼႃႇ ပဵၼ်။ ဢူဝ်ႇၶေႇ ဢဝ်ၼႆႉၶႃႈ တူၼ်ႈမၢၵ်ႇၵႅင်းၶႃႈၼေႃႈ ယႂ်ႇယႂ်ႇၵေႃႈတူၺ်းၶႃႈၼႃႇ မီးလၢႆပႃးၶႃႈၼႃႇ ၵွပ်ႈ သီႇပႃး သီႇပႃး သီႇပႃးၶႃႈၼေႃႈ သီႇပႃးဝႃႈ ၵူၼ်းႁိူၼ်းၵွင်ႈၶႃႈၼေႃႈ ဢလူဝ်း ႁွပ်ႈလီလီၶႃႈၼႃႇ ဢလူဝ်း တေႃႇတေႃႇၼႃႇ ဢေႃႈ ယႂ်ႇၼႃႇ ႁူၼူၵ်ႇၼႃႇ မၼ်းလၢတ်ႈလႆႈတႄႉ မၼ်းပွင်ႇႁၼ်ၼေႃႈႁႃႉ။ ၼႆႉ တီႈၼႆႈ မၼ်းၵေႃႈ ပေႃးပွင်ႇႁႃႉ မႃးလႄႈ မႃးၸႂ် မႃးလႄႈ မႃးၸႂ် တူဝ်ယႂ်ႇဝႆႉ။ ဢေႃႈ လႆႈလႄႈ ၶႂ်ႈထၢမ်လူၺ်ႈၶႃႈ။ သဵင်ၶႃႈႁႅင်းၼေႃႈ။ ၼႆႉပႃး မီးတေႃႇ တေႃႇ ဢူဝ်ႈ ပေႃႈထဝ်ႈၼႆႉ ၽြႃးတြႃးၵႄႈ မီးၽၼ်းၶူးၼႃႇ။ မၼ်းၼမ်ႁွႆႈမႃးၼေႃႈ။ တူၺ်းၽြႃးၵဝ်ႇဢၼ်ၼႆႉ ၵွင်ၼႃႈ ၵေႃႈ ၼင်ႈ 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 ၵမ်းၶႂ်ႈဢွၵ်ႇမႃး ၵမ်း ၵမ်းမွၵ်ႇမႂ်ႇ ၼႆႉၼႃႇ။ ဢေႃႈ ၵဝ်ႇဢိူဝ်ႈ မၼ်းၼႃႇၼေႃႈ။ မီးၽၼ်းၶူး ႁႅၼ်းၽၼ်းၶူး။ ႁူဢမ်ႇပေႃးလီဢႃႈ ပေႃႈထဝ်ႈ။ ဢေႃႈ ႁူၼူၵ်ႇၼႃႇႁႃႉ။ ဢေႃႈ ပဵၼ်မႃးႁိုင်ယဝ်ႉၼႃႇ။ ဢေႃႈ ပဵၼ်ႁိုင်ယဝ်ႉ။ ယူႇၵေႃႉလဵဝ်ၼေႃႈ။ ဢေႃႈ မီးၵေႃႉလဵဝ်ဢႃႈ။ ပဵၼ်လႆႈတူၺ်းဝႃႈၼႆ ဢွင်ႇမႄႈၼွင်ႉ မၼ်းၼင်ႈၼႆႉ ၶႂ်ႈထၢမ်ပေႃႈထဝ်ႈတႄႉၼေႃႈ။ ဢေႃႈ ၶႃႈတေဢမ်ႇပေႃးလႆႈသႅၼ်ႇႁွင်ႉၼႆႉ။ ၼႆႉယွၵ်ႇ။ ဢေႃႈ ႁိူၼ်းယွၵ်ႇၵေႃႈ ပွင်ႇၼႃႇ။ ပေႃႈထဝ်ႈပဵၼ်ယင်ဢႃႈ။ ပဵၼ်ၼွင်ႉႁႃႉ။ ပဵၼ်ၼွင်ႉ။ ဢေႃႈ ၼွင်ႉၶူၺ်။ ဢေႃႈ ၼွင်ႉၶူၺ်ဢိူဝ်ႈ။ ဢေႃႈ ၼွင်ႉၶူၺ်ၵေႃႈ ဝၼ်းယင်းၵၼ် ပွၵ်ႈၵၼ်ၼႃႇႁႃႉ ၼႆႁႃႉ။ လႆႈယိၼ်းဢီႈလႄႈၼေႃႈ။ လႆႈယိၼ်းဢီႈလႄႈၼေႃႈ။ ဢေႃႈ။ မေႃႈ ပေႃး 5 လိူၼ်။ ဢသၢၵ်ႈမႃးၵၼ်ၼိူဝ်ပေႃႈထဝ်ႈ။ 80 ပၢႆဝႃႈ။ 80 ပၢႆၼေႃႈ။ ဢေႃႈ လုၵ်ႈလၢၼ်မီးႁႃႉ။ ၸိူင်ႉၼႆ လုၵ်ႈလၢၼ်ယင်းၼႆလႃႇ ပဵၼ်ၼွင်ႉ ၶႃႈၵေႃႈပဵၼ်ၼွင်ႉ ၼႆႉ ၸိူင်ႉၼႆ လႆႈတူၺ်းဝႃႈၼႆၼႃႇ။ ဢေႃႈ။ မီးမေး မီးမေး မီးႁႃႉ။ လႆႈတႄႇၼႃႈႁိူၼ်းၵေႃႈ တႄႇဢႃႈ။ တႄႇၵေႃႈမီးလုၵ်ႈ မီးသွင်ၵေႃႉ။ သွင်ၵေႃႉ။ မီးလႂ်။ ၵေႃႉလုၵ်ႈပႅတ်ႇၵေႃႉ ႁၢမ်ႈမီးမိူင်းထႆးၵေႃႉ ဢေႃႈ မႄႈယိင်း။ ဢေႃႈ ၵေႃႈႁိုင်ၼႃႇ။ ႁိုင်ၼႃႇႁႃႉ။ မႃးၸႂ်ႉၶိုၼ်းၼႃႇ။ ပေႃးလႆႈတူၺ်း မႃးဢေႃႈ။ မႃးဢေႃႈ။ ၼၼ်ႉၼၼ်ႉမႃးႁႃႉ။ ဢုတ်ႉထုငိုၼ်းတွင်းယၢင်ႇသူင်ႇမႃးၼႃႇ။ သူင်ႇၵေႃႈ ထမ်ႇမတႃႇႁႃႉ ဝႃႈပေႃးႁဝ်းၶႃႈလႄႈၼႃႇ လဵင်ႉၼၼ်ႉၼႃႇ။ ၸမ်ၼႆႉ ဢၼ်ၸမ်ၼႆႉ ဢၼ်ႁႅင်းၼႆႉတိၵ်းတိၵ်း။ လႆႈဢၵူဝ်းၼမ်ဢိတ်း။ ၸႂ်ႈဢေႃႈ။ ပေႃးၵႆလႆႈ ဢမ်ႇပေႃးလႆႈဢၵူဝ်းတႄႉတႄႉ။ ပဵၼ်လုၵ်ႈၸႅတ်ႈၸႅတ်ႈၼႆႉၼေႃႈ။ ဢေႃႈ လုၵ်ႈၸႅတ်ႈၸႅတ်ႈၼႃႇ။ ဢသၢၵ်ႈၼႆႉ မွၵ်ႈၵၼ်ႁိုဝ်ၼေႃႈ လုၵ်ႈၵေႃႉၼၼ်ႉ။ ၶႃႈထၢင်ႇလႆႈမွၵ်ႈ 40 ပၢႆဢႃႈ။ မႃးၶိုၼ်းၵူႈပီဝႃႈ။ မႃးၵူႈပီႁႃႉ။ ႁိုင်ၼၢၼ်းၼၢၼ်း။ ဢေႃႈ ႁဝ်းယူႇတၢင်းလႂ်ပုၼ်ႉၼႃႇ။ တၢင်းၵဵင်းမႆႇၼၼ်ႉၼႆႉ။ ၵဵင်းမႆႇၼေႃႈ။ ဢေႃႈ ၵေႃႈမီးႁိူၼ်းမီးယေးတၢင်းပုၼ်ႉၼႃႇ။ ပႆႇမီးၵႃႈ။ ပႆႇမီး ႁဵတ်းႁႃၵိၼ်ၼႆၵေႃႈ။ ဢေႃႈ ဝႃႈႁိုင်ၼႃႇႁႃႉ တီႈမိူဝ်ႈၶွင်ဢဵင်းလူင်မၼ်းႁႃႉၼႆႉ။ ဢေႃႈ။ ၵႂႃႇႁႂ်ႈတၢင်းပိူၼ်ႈႁႃႉ။ ပေႃးဢွၵ်ႇၶၢဝ်းဢွၵ်ႇငႃႈႁႃႉ မႃးၶၢႆသူၼ်ပႄႉ ၶၢႆၵႂႃႇပႄႉ ၼႆႉ မႃးၶၢႆတၢင်းၼႆႉ ၵႂႃႇယူႇတၢင်းပုၼ်ႉ။ ဢေႃႈ ၼၼ်ႉၼႃႇႁႃႉၼႃႇ မႄႈပဵၼ်မႄႈဢၼ်ၼၼ်ႉ သႃႇသတႃႇ။ ဢေႃႈ။ မႄႈႁႃႉၼႃႇ ၼၢႆးထဝ်ႈယဵၼ်။ ပေႃႈထဝ်ႈမီးတၢင်းပဵၼ်ယၢင်ႇၽွင်ႈ မီးယၢင်ႇၼေႃႈ မီးႁူၼူၵ်ႇဝႆႉၼႃႇ။ မီးႁူၼူၵ်ႇၼႃႇ။ တၢင်းပဵၼ်ၼင်ႇမဵဝ်း မီးႁူၼူၵ်ႇၼႆႉၵေႃႈ ယူႇပဵၼ်ၼေႃႈ။ ဢေႃႈ တၢင်းပဵၼ်ၵူၼ်းထဝ်ႈ။ ဢေႃႈ တၢင်းပဵၼ်ၵူၼ်းထဝ်ႈ။ တၢင်းဝႃႈ တွင်းႁဝ်းၶႃႈပဵၼ် ယၢင်ႇၵေႃႈ မိူဝ်ႈၵူႈပွၵ်ႈ ႁဵတ်းၵၢၼ်ယၢင်ႇၵိၼ်ၼႃႇ။ ပဵၼ်လၵ်းသမႃး။ လၵ်းသမႃးၼေႃႈ။ ဢေႃႈ လၵ်းသမႃး မီးသူၼ်ၼေႃႈ။ ၵေႃႈလဵဝ်ႁဝ်းၶႃႈဢမ်ႇပၼ်ႁဵတ်းၼႃႇ ႁူၼူၵ်ႇတႃမူဝ်းၼႃႇ။ ဢေႃႈ ဢေႃႈ ၵေႃႈလဵဝ်တႄႉ ဢမ်ႇႁဵတ်းဢႃႈၼႃႇ။ ဢမ်ႇႁဵတ်းဢႃႈႁႃႉ။ ဢေႃႈ သူဢဝ်ပီႈဢဝ်ၼွင်ႉမၼ်းမႃးလဵင်ႉၼႆၼႃႇၼေႃႈ။ ဢေႃႈ ဢမ်ႇ ႁဵတ်းၸိူင်ႉၼၼ်ၸိူင်ႉၼႆ ဢႅင်ႇ ဢီႈဢွတ်းၶၢႆႁၼ်ၼႃႇ။ တဵၼ်းၼၼ်ႉႁႃႉၼႆႉ လပ်းၽွႆးႁႃႉၼႆႉ မၼ်းမႃးၸူးမႃးႁႃႉၼႃႇ မီးမႃးၼႆႁႃႉလူး။ ဢီႈဢီႈဢွတ်းဢွတ်းႁၼ်ၼႃႇ လဵင်ႉၸႃႇတိတႃႉၵႂႃႇႁၼ်ၼႃႇ။ တဵၼ်းၸူးတဵၼ်းမၢၵ်ႈပၼ်။ ၶဝ်မႃးၸူး မႃးၸူး ဢေႃႈ တၢင်းဝႃႈႁမ်ႉလႆႈႁဵတ်းၸၵ်းၵပျၢၼ်ႇပၼ် ပေႃးပိူၼ်ႈမႃးၼႃႇ။ ၼေႃႈ ၵွပ်ႈၼၼ် ႁမ်ႉတႅမ်ႈလိၵ်ႈပၼ်ႁႂ်ႈၼႃႇ။ ဢုပ်ႇပႆတႄႉ မၼ်းပွင်ႇဢႃႈ။ ၼႆႉဢဝ်ၼၼ်ႉပၼ်ႇတီႈလႄႈ ပဵၼ်ႁႃႉၼႆ။ တႄႉႁႃႉ မၼ်း ၶွင်မၼ်းပဵၼ်ႁိုဝ် မၼ်းယႃႇပဵၼ်ပႅတ်ႈၼႂ်းႁၼ်ၼႃႇ။ ဢေႃႈ မီးၼွင်ဢႃႈ။ ဢေႃႈ ၼွင်ဢွၵ်ႇမႃးၼႂ်းႁူၼၼ်ႉၼႃႇ။ မီးဢႃႈ။ မီးဢႃႈၼေႃႈ။ ဢေႃႈ ယူႇမီးဢႃႈ။ ယၢင်ႇၵူႈပွၵ်ႈဢႃႈ မၼ်းၶိုၵ်ႉ မၼ်းႁႅင်းပႅတ်ႈႁၼ်ၼႃႇ မႆႉပိုတ်ႇ တၢပ်ႇၵၢင်ႁႄ။ ဢေႃႈ။ သၼႅၼ်ႇ။ ဢေႃႈ သၼႅၼ်ႇႁူ။ ဢေႃႈ။ လီၵွႆဢႃႈၼႆၵေႃႈ မိူင်းထႆးၵေႃႈ ၸူးၵမ်းႁၼ်ၼႃႇ။ ၵေႃႈယႃတူၺ်းၼေႃႈ။ ဢေႃႈ ၵေႃႈယႃတူၺ်းဢေႃႈ။ ၵႃႈတေႁပ်ႉငိုၼ်းလႆႈ လၢတ်ႈၼႄ ၼႆႉမႃး ၼႆႉလူဝႆႉ ဢၼ်ၼႆႉ ဢၼ်ၶိုၼ်ႈ ၶဝ်ၽၵ်းလႆႈဝႃႈၼႆမၼ်း တေမႃးလူထႅင်ႈ ၶဝ်ႈသၢၼ်လႆႈၼႃႇ။ လႆႈ။ မေႃလိၵ်ႈတႆးၵဝ်ႇ လိၵ်ႈတႆးမႂ်ႇ။ ဢေႃႈ တႆးၵဝ်ႇဢေႃႈ။ လႆႈလီၼႃႇ။ ၶဝ်ႈသၢၼ်ၼႆႉၼႃႇ ၸဝ်ႈဝတ်ႉႁႅင်းၼႃႇ ဢၢၼ်ႇလႆႈဢႃႈ။ ဢဝ် ႁဝ်းလိၵ်ႈလႆႈ ႁဝ်းၶႃႈၶႆႈၵွၼ်းဢဝ်တူဝ်လိၵ်ႈၼႃႇ။ မႃးလႄႈ ပႆႇပွင်ႇ။ ၵမ်းလိုၼ်း ၵႆႉမႃးလူႇၶဝ်ႈသၢၼ် ပေႃးမီးၼမ်ႉမၼ်းထႅင်ႈၼႆဝႃႈ။ ဢေႃႈၶႃႈ ဢေႃႈၶႃႈ သႃႇထုၶႃႈ။ ၶႃႈ ပေႃႈထဝ်ႈႁဝ်း ႁူဢမ်ႇပေႃးလီၶႃႈၼေႃႈ ၵေႃႈလႆႈတႅမ်ႈလိၵ်ႈႁႂ်ႈပေႃႈထဝ်ႈလူ ပေႃးၽၢႆႇလိၵ်ႈၽၢႆႇလၢႆးလႆႈ ပေႃႈထဝ်ႈၵတ်ႉဝႆႉၼႆၶႃႈၼႃႇ။ ယွၼ်ႉပဵၼ်သြႃႇၼႆၶႃႈၼေႃႈ။ ဢေႃႈၶႃႈ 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 မိူဝ်းၼႃႈ ဢေႃႈ မိူဝ်း ဢေႃႈ ၼႆႉ ဢေႃႈ ၼႆႉၶီႈၽိုင်ႈ။ ၵွင်မၼ်းမႃးလႄႈ။ တူၺ်းမႃးထၢမ်။ ဢေႃႈၶႃႈ ၶႃႈ ၶႃႈ။ ဢေႃႈၶႃႈ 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 ဢူဝ်ႇၶေႇၶႃႈ မႄႈထဝ်ႈလႄႈ။ ၶႃႈ ၶႃႈ။ ဢေႃႈ ပဵၼ်သင် မႄႈထဝ်ႈ။ ၶႃႈ။ မႄႈထဝ်ႈ မီးၵၼ်လၢႆၵေႃႉၼႃႇ။ ႁဝ်းၶႃႈ မီးၵဵဝ်ႇၼႃႇ လႆႈမီး သီႇၵေႃႉ မီးလုၵ်ႈၶႃႈ ဢၼ်မီးမိူင်းထႆး ဢၼ်သွင်ၵေႃႉၶႃႈ။ ဢေႃႈ တီႈၼၼ်ႈတႄႉ မီးသီႇၵေႃႉၼေႃႈ။ ဢေႃႈ မီးသီႇၵေႃႉၶႃႈ။ တင်းၶႃႈ တင်း လၢၼ်ၼႃႇ လၢၼ်ဢွၼ်ႇ လၢၼ်ဢွၼ်ႇၼေႃႈ။ ဢေႃႈ။ ဢၼ်ၼႆႉ ၸဝ်ႈၶူး ၸဝ်ႈသြႃႇႁဝ်း လွင်ႈတၢင်းၼႃႈႁိူၼ်းၼႃႈယေး ပဵၼ်ၸိူင်ႉႁိုဝ်ၼႆၵေႃႈ မီးလွင်ႈယၢပ်ႇၽိုတ်ႇၸိူင်ႉႁိုဝ်ၼႆၵေႃႈ လၢတ်ႈမႃးပၼ် ၸဝ်ႈသြႃႇႁဝ်းၶႃႈ။ တၵႃႇလူင် ၵွင်လႂ်လႃႇ တၵႃႇလူင်။ တၵႃႇလူင် လူႉႁိုင်ဢႃႈႁႃႉ။ လူႉႁိုင်ဢႃႈၼေႃႈ။ ဢေႃႈ။ တေႃႈလဵဝ်ၼႆႉ လႆႈႁဵတ်းၵၢၼ်သင် လဵင်ႉလုၵ်ႈလဵင်ႉလၢၼ်ၼႃႇ တေႃႈလဵဝ်။ ပေႃးလုၵ်ႈလဵင်ႉမႃးၵေႃႈ လႆႈၵိၼ်ၼႆ လုၵ်ႈလဵင်ႉမႃး ဢမ်ႇလႆႈၵိၼ်ႁႃႉ။ ဢေႃႈ။ ၶႂ်ႈၶႃႈပၢႆႈဢေႃႈ။ ဢေႃႈ ဢေႃႈ ဢေႃႈ။ ႁဝ်းသူင်ႇမႃးမိူင်းထႆးဢႃႈ။ ဢေႃႈ သူင်ႇမႃး ယိင်ႈလိူၼ် 5 သွင်ႇႁႃႉ လီၵေႃႈၵိၼ်ႁႃႉ။ ဢၼ်ယူႇၸွမ်း တင်းသၢမ်ၵေႃႉၼႆႉ ၶဝ်ႁႅင်းဢႃႈ။ တင်းသွင်ၵေႃႉဢေႃႈ။ တင်းသွင်ၵေႃႉၼႆႉ ၶဝ်ႁႅင်းဢႃႈ။ ၵေႃႈပဵၼ်ႁၢႆႉၼႆႉ ၵိၼ်ၸၢင်ႈဝၼ်းၵႂႃႇႁႃႉ။ ၶဝ်မီးလုၵ်ႈတႃႉ တိုၵ်ႉဢွၵ်ႇၵႂႃႇ မိူၼ်ၵၼ်ၼႆႉၼႆႉ ၵႂႃႇႁႃၵိၼ်ၽၵ်း ယိူင်းၽၵ်းၶဵဝ်ဢၼ်ၼၼ်ႉၼႆႉဢေႃႈ။ ဢေႃႈ မႄႈထဝ်ႈ ဢမ်ႇႁဵတ်းၵၢၼ်ယၢင်ႇၼေႃႈ။ ၶႃႈဢမ်ႇႁႅင်းလႆႈ 3 ပီဢႃႈႁႃႉ။ ဢေႃႈ ဢေႃႈ ပႆၵိၼ်လုၵ်ႈဢွၼ်ႇၼႆႉဢႃႈ။ ဢႃႇယုလႆႈၵႃႈႁိုဝ်ၼႃႇ တေႃႈလဵဝ်ၼႆႉ ဢသၢၵ်ႈလႆႈၵႃႈႁိုဝ်ၼႃႇ။ 89 ဢႃႈ။ တင်းမူတ်းမီးလုၵ်ႈလၢႆၵေႃႉလႃႇ။ ၵွင်ယူႇဝၵ်ႈယူႇဝိူဝ်ႇၵၼ်ႁၢင်ႈ ဢၼ်မီးၸူႉမီးတုမ်ၵၼ်ၼႃႇ မီးၵၼ်ၼႃႇ ၼႆႉလႆႈမီးသီႇၵေႃႉ မီးဢဝ်တင်းမႄႈထဝ်ႈဝႆႉၶႃႈ။ ဢၼ်ၵိူတ်ႇဢွၵ်ႇမႃး မီးလၢႆၵေႃႉ မီးလုၵ်ႈလၢႆၵေႃႉ။ ႁူၵ်းၵေႃႉဢႃႈ။ ႁူၵ်းၵေႃႉၼေႃႈ။ ႁူၵ်းၵေႃႉ လႆႈသွင်လုၵ်ႈဝႆႉ သွင်ၵေႃႉ သၢမ်ၵေႃႉႁၢင်ႈ။ ဢေႃႈ ၶိုၼ်ႈမိူင်းထႆးသွင်ၵေႃႉ။ ဢေႃႈ။ ၵေႃႈယူႇၸွမ်းတီႈၼႆႈၵေႃႉၼေႃႈ။ ဢေႃႈ။ မိူင်းထႆးၼၼ်ႉၼႆႉ ပဵၼ်ၵူၼ်းၸၢႆးၼႆႉ ၵူၼ်းယိင်းၼႆႉ။ ၵူၼ်းၸၢႆးၵေႃႉ မီးယိင်းၵေႃႉႁႃႉ။ မၼ်းၵေႃႈၵႂႃႇတႄႇၼႃႈႁေႃတေႃႇႁိူၼ်းၼႃႈပေႃးၼၼ်ႉၼေႃႈ။ ဢေႃႈ။ ၵႂႃႇႁိုင်ယဝ်ႉၼေႃႈ။ ၵႂႃႇႁိုင်ႁႃႉ။ လီယူႇဢႃႈ ပေႃးၶဝ်ႁၵ်ႉပေႃႈႁၵ်ႉမႄႈ လူႇလူႇတၢၼ်းတၢၼ်းမႃးၵေႃႈလီယူႇ။ ဢေႃႈ ဢေႃႈ ၵျႃႉ ၵျႃႉ။ ယိင်ႈလိူၼ် 5 သွင်ၵေႃႈႁႃႉ။ ၵေႃႈပိူၼ်ႈၵေႃႈတေယၢပ်ႇၵႂႃႇယူႇၼေႃႈ တၢင်းပိူၼ်ႈၵေႃႈၼေႃႈ။ ၸႂ်ႈဢေႃႈ။ တေႃႈလဵဝ် တွင်ႈလႆႈႁႃႉၼႃႇ တေႃႈလဵဝ် တွင်ႈပိူၼ်ႈ ၵႂႃႇလႆႈ လႆႈႁႃႉၼေႃႈ။ ၵႂႃႇလႆႈ ၵဵဝ်ႇၼႃႇ ၵႂႃႇလႆႈ။ ၶၢတ်ႇလၢႆလိူၼ်ၼေႃႈႁႃႉ။ မႃးလိူၼ်ပၢႆဢေႃႈ။ ဢေႃႈ တိုၵ်ႉၶၢတ်ႇလိူၼ်ပၢႆႁႃႉၼေႃႈ။ တၢင်းပိူၼ်ႈၵေႃႈ ပိူၼ်ႈႁဵတ်းၵိၼ် ႁႃၵိၼ်ယၢပ်ႇဝႆႉတေႃႈလဵဝ်။ ၵေႃႈ ပိူၼ်ႈၼၼ်ႉ လႆႈ လႆႈ ယင်းယေႃးၵႃႇၼႆသေ ပေႃးဢၼ်ၼၼ်ႉ တီႈၼႆႈၵေႃႈ မီးၶဝ်ႈသၢၼ် ၼမ်ႉမီႇ ၼမ်ႉမၼ်း ဢၼ်ႁဵတ်းၼႆႉၵေႃႈ ပေႃးပိူၼ်ႈၶဝ် ၼမ်ႉမၼ်းတႄႉ ၶဝ်ႈသၢၼ်တႄႉ ၶဝ်သိုဝ်ႉၶူင်ဝႆႉ ပေႃးၶူင်ၼႃႇ လႆႈၵိၼ်လိူၼ်ပၢႆၵေႃႈ ဢေႃႈ။ ဢေႃႈ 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 ဢေႃႈ။ ၼမ်ႉမၼ်းတႄႉ လႆႈသိုဝ်ႉၵိၼ် ၵမ်းဢိတ်းၵမ်းဢွတ်းၼၼ်ႉႁႃႉ။ ဢေႃႈ ဢေႃႈ။ ဢေႃႈၶႃႈ လႆႈႁဵတ်းၵၢၼ် မီးၼႃႈႁႆႈတႃၵၢၼ်ၼင်ႇႁႃႉ ပေႃးၵိၼ်ၸၢင်ႈပိူၼ်ႈၼႆႉ။ ယေႃးၵႃႇတၢင်းပဵၼ် ၸွင်ႇမီးသင်ၶႃႈၼႃႇ။ ယေႃးၵႃႇတၢင်းပဵၼ် ယေႃးၵႃႇတၢင်းပဵၼ်ၼႆႉ မီးသင်ႁႃႉ။ ဝႃႈ 89 မီးသင်ၶႂ်ႈၵျႃႉၼႃႇ။ ဢေႃႈ မီးသင်ႁႃႉ မီးဢၼ်တွင်ႉၵႆႉၶတ်းၼၼ်ႉၼႆႉၶႃႈၼႆႉ။ ဢေႃႈ ဢေႃႈ ဢေႃႈ။ ဢႃႈ ယၢင်ႇၼႆ ပေႃးလၢတ်ႈၸိူင်ႉၼႆ ယိၼ်းလီၵႅမ်ႉၸႂ် ႁူလီတႃလီမူတ်းယဝ်ႉၼႃႇ။ ယိၼ်းဝႃႈ ၵျႃႉတႄႉၼႃႇ။ ၸဝ်ႈၶဝ် တေလူႇတၢၼ်းဝႆႉ ငိုၼ်းဢီးဢွတ်း ပေႃးထႅင်ႈပွၵ်ႈမႃး ႁဝ်းၶႃႈၵေႃႈ ဢဝ်ၶဝ်ႈသၢၼ် ၼမ်ႉမီႇ ၼမ်ႉမၼ်း ဢၼ်ၶိူင်ႈၵိၼ်ၶိူင်ႈယမ်ႉ မႃးလူႇတၢၼ်းထႅင်ႈၶႃႈၼႃႇ။ ဢေႃႈ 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 ဢေႃႈ။ သႃႇထု မႄႈထဝ်ႈ သႃႇထုဢဝ်ဢႃႈ သႃႇထုဢဝ်။ မႄႈထဝ်ႈၼႆႉ သႃႇထု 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 ၶႃႈဝႃႈ သႃႇထု သႃႇထု ၶႃႈ။ သႃႇထုၼႃႇ ပီႈၼွင်ႉၼႃႇ ယူႇလီၵိၼ်ဝၢၼ်။ သႃႇထုၶႃႈ။ ၶႃႈၵေႃႈ ဢဝ်ပေႃးမီးၼမ်ႉမၼ်း မၢၵ်ႇၶိူဝ်သူမ်ႈ ၶဝ်ႈသၢၼ် မႃးလူႇထႅင်ႈၼႃႇ။ ဢေႃႈ ဢၼ်ၼႆႉၵေႃႈ ၶႃႈ တွၼ်ႈဝႆႉပဵၼ် သူးတွင်းပၼ်ႁိုဝ် သူးတွင်းပၼ် ၸဝ်ႈၶူးပၢၼ်ၼႆႉ ၼမ်ၼမ်။ သူးတွင်း ႁႂ်ႈပေႃးယူႇလီၵိၼ်ဝၢၼ် ပႄႉၵၢင်ႉၵၢင်ႉၶႃႈ။ ယူႇလီၵိၼ်ဝၢၼ် ပႄႉၵၢင်ႉၵၢင်ႉ ႁႂ်ႈၵႃႉၶၢႆမၢၼ် ႁဵတ်းတၢၼ်းယၢၼ်ၶိုၼ်ႈႁႂ်ႈၵမ်းၶႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈ။ ႁႂ်ႈတူဝ်ထီႇထႆးပႃးဝႃႈ။ မႅၼ်ႈမႅၼ်ႈၶႃႈ။ ဢေႃႈၶႃႈ တီႈမႄႈထဝ်ႈယွၼ်းသူးၵေႃႈ ႁိုင်ပဵၼ်ၵႂႃႇႁႃမႄႈထဝ်ႈမူတ်းမူတ်းၼႃႇ။ ဢေႃႈ ၶႃႈ ၶႃႈ ၶႃႈ။ ႁိုင်ၵႂႃႇထွၵ်ႇၵႂႃႇၵမ်း မႄႈထဝ်ႈၶိုၼ်းသဵင်ႈသဵင်ႈၼႃႇ။ ဢေႃႈ ဢေႃႈ။ ဢေႃႈ သႃႇထုၶႃႈ မႄႈထဝ်ႈၶႃႈ။ လုၵ်ႈလၢင်းၼမ်တႄႉ ၵေႃႉၼႆႉတႄႉ။ ဢူဝ်ႈ လုၵ်ႈလၢင်းၼမ်ၼႃႇႁႃႉ။ ပေႃႈႁဝ်းၼႃႇ မီးႁႃႉ။ ဢေႃႈ ပေႃႈႁဝ်းမီးႁႃႉ။ ဢေႃႈ ပေႃႈမီးၼေႃႈ ၵေႃႈလုၵ်ႈၼႃႇ။ ၼင်ႈၸႅတ်ႈၵၼ်ၼႃႇ မႄႈ ဢဝ်မႃး မႃး မႃး ဢဝ်မႃး မႃး။ ၼင်ႈဢႃႈ မႄႈဢွၵ်ႇ ၼင်ႈလူင်းဢႃႈ။ ၼင်ႈလင်။ မႄႈဢွၵ်ႇ ၼင်ႈလူင်း ၼင်ႈလူင်း။ ဢဝ်တၢင်ႇမႃးၼင်ႈ။ မႃးၼင်ႈ ၼင်ႈလင် ၼင်ႈ ၵမ်းၸဝ်ႈၶူးတေထၢမ်တွပ်ႇပၼ်ဢိတ်းၶႃႈ။ ဢႃႇယုလႄႈ ၵႃႈႁိုဝ်ၶႃႈလႄႈ။ 35။ ဢေႃႈၶႃႈ ၼႆႉပဵၼ်ၽၢင်ႁဝ်း လူင်းမႃးၵဵပ်းသဵၼ်ႈမၢႆၵၼ်ၼေႃႈ။ ယၢမ်းၼႆႉ မီးလုၵ်ႈလၢင်းလၢႆၵေႃႉၶႃႈၼႃႇ။ မီးလႄႈ မီးႁႃႈၵေႃႉ။ ဢၼ်လုၵ်ႈမီးႁႃႈၵေႃႉၼေႃႈ။ တႄႉၵေႃႈပဵၼ်ၼႃႈႁိူၼ်းၼႃႇ တႄႉၵေႃႈမီးမိူင်းထႆး တီႈၵေႃႈလဵင်ႉမၼ်း ပဵၼ်ပီၵေႃႉၼၼ်ႉ။ ၼၼ်ႉပဵၼ်ၵေႃႉမၢႆသၢမ်မၼ်းၼႃႇ။ ဢေႃႈ ၵေႃႉမၢႆသၢမ်။ မၢႆသၢမ် မၢႆသီႇ ၼႆႉမၢႆႁႃႈၼေႃႈ။ လဵဝ်လႆႈ ဢူဝ်ႈ လီယွင်ႈၼႃႇ ၼႆႉမီးလုၵ်ႈၼမ်ၼႆႉၼႃႇ မုၼ်ၸၢင်ႈယွင်ႈၼႃႇ။ တၵႃႇလူင်ပွင်လႅဝ်လႃႇ။ မီးႁႃႈ လုၵ်ႈလႆႈ 2 ပီဢေႃႈ။ ဢေႃႈ လုၵ်ႈၵၼ်လႃႇ ၼႆႉႁႃႈၵေႃႉ။ တေႃႇတေႃႇ ၼႆႉႁႃႈၵေႃႉ ပီႈၼၢင်းၵေႃႈ ၼၢင်းၵေႃႈမီး။ ဢေႃႈ ပီႈၼၢင်း ၵေႃႉလဵဝ်။ ၼၢင်းၽူဝ်။ ၵေႃႉလဵဝ် မႄႈဢွၵ်ႇ ႁဵတ်းၵၢၼ်သင်ၼႆႉ ႁဵတ်းၵၢၼ် ႁဵတ်းၵိၼ်ၵၢၼ်သူၼ်ၼႆႉၵေႃႈလႆႈ။ ဢေႃႈ ဢေႃႈ။ ၵၢၼ်သူၼ်ၼႆႉၼႆႉ ၵေႃႈ ဢဝ်ၽၵ်းဢဝ်သင်ၸိူဝ်းၼႆႉၵႂႃႇၶၢႆႁႄ မွၵ်ႇၸိူဝ်းၼႆႉၼႃႇ။ ဢေႃႈ ၶၢႆတီႈဝၢၼ်ႈၸွမ်းၼွၵ်ႈ ၸွမ်းဝၢၼ်ႈၼွၵ်ႈၸိူဝ်းၼႆႉၼႃႇ ဝၢၼ်ႈၸိူဝ်းၼႆႉ။ ၸႂ်ႈ ၸႂ်ႈ။ ၵႂႃႇႁႃသိုပ်ႇမႃး မွၵ်ႇမႂ်ႇမိူင်းၼၢႆး ၸႂ်ႈ မိူင်းၵွၼ်ႇၸိူဝ်းၼႆႉ။ ၸႂ်ႈၼၼ်ႉ ၸႂ်ႈၼၼ်ႉ။ ဢေႃႈ ၼႂ်းၶၼႃႇပဵၼ်သထေးလႆႈၶိုၼ်းၼၼ်ႉၼေႃႈ ၵူၼ်းၵႃႉၼႆႉ ယူႇၼႂ်းသလၢင်းၵူၼ်းၵႃႉၼႆႉ ၵူၼ်းၽုၵ်ႇ ၶိုၼ်းၵူၼ်းၵႃႉၼၼ်ႉလႄႈၼႃႇ ၶတ်းၸႂ်လႆႈၼႃႇ။ မႄႈၼၼ်ႉလဵင်ႉဝႃႈ ၽဵဝ်ႈဢွၼ်ႇ ၽဵဝ်ႈႁႃႉ။ ၼႆႉၵေႃႈ ဢႃႇယု သၢင်ႈလႆႈၵႃႈႁိုဝ်ၼႆ ၸၢႆးၼႆႉ။ ဢၼ်ၼႆႉမီးၼႂ်း 9 ပီဢေႃႈ။ 9 ပီ ၸမ်ၼႃႇ။ ၼႆႉၼႃႇ ၼႆႉ လုၵ်ႈယိင်းၼႆႉၼႃႇ။ မီးၼႂ်း 6 ပီ။ 6 ပီ ၼႆႉၼႃႇ။ မီးၼႂ်း 4 ပီဢေႃႈ ၼႆႉ။ ဢူဝ်ႈ လီႁၵ်ႉၼေႃႈ။ ၼႆႉပႆႇပဵၼ်သင်လွင်ႈဢၼ်ၼႆႉ။ ပႆႇပဵၼ်ႁႃႉ။ ပဵၼ်ၼႆႉ ငိုၼ်းမီးႁႃႉ။ ၶၢမ်ႇလိပ်းဢဝ်ၵေႃႈလႆႈ ဢမ်ႇလူဝ်ႇႁဵတ်း ၸိူင်ႉၼမ်ၼႃႇ သင်လွင်ႈ ယႃႇ ဢဝ်မိုဝ်းဝႆႉၵေႃႈမႃး ဢဝ်မိုဝ်းဝႆႉ။ ဢူဝ်ႇၶေႇ ၸုၵ်းၶႃ ၸုၵ်းၶႃလီလီ ၸုၵ်းၶႃလီလီ။ ဢူဝ်ႈ ၸဝ်ႈပူႇလူင်ငိုၼ်းပႃးၼႃႇ ၶူမ်ပႃးႁဝ်းၶႃႈ။ ၼႆႉၵေႃႈ ႁဝ်း ၼႆႉၵေႃႈ ဢဝ်မႃး မိုဝ်းမဵတ်ႉတႃႇ ၸဝ်ႈပူႇမိုဝ်းမဵတ်ႉတႃႇ မႃးတွႆႇထႅမ် ဝႃႈၼၼ်ၼႃႇ။ သွင်ၵူၼ်း ဝႆႈသႃ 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 ဝႆႈ။ ၸူမ်းႁႃႉၼႆႉ ႁဵတ်းၸွႆႈၼမ်ႁႃႉ။ တွင်ႈယူႇၵျွင်းဢႃႈ ၸၢႆး ယူႇၼေႃႈ တၢၼ်းသင်ဢီႈ။ ပီဢွၼ်ထႅင်ႈလႆႈယူႇတၢၼ်းၼိုင်ႈဢေႃႈ။ ပီပူၼ်ႉမႃးဢေႃႈ ဢမ်ႇလႆႈယူႇႁၢင်ႈ။ ၸႂ်ႈ ၸႂ်ႈ ၸႂ်ႈ။ ၵျွင်းပီၼႆႉၵေႃႈ ပီဢွၼ် ဝႆႈ ဝႆႈၼႃႇ ဝႆႈ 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 ဝႆႈ။ မႄႈၸဝ်ႈသၢင်ႇ ယူႇၵျွင်းၵေႃႈလႆႈလူး၊ ပေႃးမိူၼ်ၵိၼ်ၵျွင်းၵေႃႈ။ မႄႈၸဝ်ႈသၢင်ႇ ယူႇၵျွင်း ၼုင်ႈၼႆႉ ပေႃးလႆႈဝႃႈ၊ ၼုင်ႈၼႆႉ ၸဝ်ႈသၢင်ႇ သွၼ်လိၵ်ႈတႆး သွၼ် ၸႃႉ ၼုင်ႈၼႆႉ ပေႃးလႆႈ။ ၼႆႉၵေႃႈ ၶႂ်ႈမိူဝ်းၼုင်ႈၵေႃႈလႆႈ ၼေႃႈ။ ႁဵတ်းၶုၼ်မႃးၼႆၶႃႈၼေႃႈ။ ႁဵတ်းၶၢဝ် ၼုင်ႈၶၢဝ်။ ၼႆႉဝႃႈၼႆႉ ႁဵတ်းၸိူင်ႉႁဝ်းၸွင်ႇမေႃ ၼိုင်ႈ ႁဵတ်းလႆႈၼိုင်ႈၼႃႇ ဢဝ်လႆႈၼိုင်ႈၸွင်ႇမေႃ ၼိုင်ႈ ဢဝ်မိုဝ်းၼႃႇ ၼိုင်ႈ ႁဵတ်းလူး ႁဵတ်းၼႆ ယုၵ်ႉမိုဝ်း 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 ၼၼ်ႉ ႁဵတ်း ၸွင်ႇမေႃဝႃႈ ၼိုင်ႈ မႃးၼႃႇ ႁဵတ်းလႆႈဝႃႈ ၸွင်ႇမေႃ ၸွင်ႇမေႃ ၼိုင်ႈ သွင် သၢမ် ၸွင်ႇမေႃ ၼိုင်ႈ သွင် သၢမ် ဢဝ်ဝႆႉ ၸွင်ႇမေႃ ဢၼ်ၼၼ်ႉ မေႃ ပေႃးဢမ်ႇႁဵတ်းလႆႈလီ မေႃ ႁဵတ်းလႆႈ ႁဵတ်းလႆႈ လုၵ်ႈၵေႃႈလႆႈ မေႃ ၼႆႉၼႃႇ ဢဝ်ပႆ ဢဝ်ပႆ ၵမ်းၼႆႉ ၼိုင်ႈ လႆႈဢဝ်လႄႈ သွင် သၢမ် တူင်ႇ သၢမ် သီႇ ႁႃႈ ၼႆႉ။ ဢူဝ်ႇၶေႇ ပူၼ်ႉမိူဝ်းမႄႈဢွၼ်ႇ ထႅင်ႈတၢင်းဢိတ်းမႃးၵေႃႈ ဢဝ်ၽၵ်းမီႇၼမ်ႉမၼ်း မၢၵ်ႇၶိူဝ်သူမ်ႈ ယင်းမႃးၸွႆႈထႅင်ႈၼႃႈ မႄႈဢွၼ်ႇၼႃႈ။ ဢေႃႈ ပၢၼ်ၼႆႉတႄႉ ႁဝ်းၸွႆႈငိုၼ်း ဢဝ်ဝႆႉႁူဝ်ႁႅင်း ဝႆႉသိုဝ်ႉဝႆႉၸၢႆႇ ဝႆႉလဵင်ႉဝႆႉလုၵ်ႈလၢင်း မႄႈဢွၼ်ႇၵၼ်ၼႃႈ။ ဢေႃႈၶႃႈ ႁဝ်းၼႆႉမႃးထႅင်ႈၵမ်းၼႃႈ။ ဢေႃႈၶႃႈ။ မႃးၼႃႈသဵၼ်ႈမၢႆၸဝ်ႈ ဢၼ်ၼႆႉ ဢၼ်ၼႆႉ မႃးၼႃႈသဵၼ်ႈမၢႆ။ သိုဝ်ႈသဵင်ပိူၼ်ႈ ၶိုၼ်ႈမႃးသဵင်ႈ။ ပေႃႈထဝ်ႈ ဢသၢၵ်ႈလႆႈၵႃႈႁိုဝ်ၼႃႇ။ ၶူးၵူတ်ႇၵူၺ်း ပၢႆသီႇၼႃႇ ပေႃးဢၼ်မႂ်းၶဝ်ႁဵတ်း မႃးၵူၼ်းၵမ်ႇပူႇၼႆႉ ႁဵတ်းပၢႆသၢမ်မႃး 83။ ဢေႃႈ 83။ 83 ၼႃႇ။ ဢေႃႈ တႄႉၶႃႈလၢတ်ႈမၢၼ်ႇၸႂ်ႈလႄႈ ၶဝ်ဝႃႈ 87 လႆႈဝႃႈ ပဵၼ်လၢတ်ႈ 83။ ယူႇၵေႃႉလဵဝ်ၵူၺ်းၼေႃႈ။ ၵေႃႉလဵဝ်ၼႃႇ။ ႁဝ်းၶႃႈမီးသၢမ်ၵေႃႉပီႈၼွင်ႉႁဝ်း ၵူၼ်းၵႂႃႇၵိုတ်းၶႃႈၵေႃႉလဵဝ်။ ယၢင်ႇၼႆႉ မီးလုၵ်ႈမီးမေးဢႃႈ။ မီးႁႃႉ ၵေႃႈမီးလၢၼ်ၼႆႉၼႃႇ။ ယူႇၵူၺ်းႁဵတ်းၼႆ။ ဢႃႇယုပဵၼ်သၢဝ်လူင်။ ဢႃႇယုပဵၼ်သၢဝ်လူင်ၼႆႉ ပဵၼ်ပဝ်ႇလူင်။ ႁဵတ်းၵၢၼ်ယၢင်ႇၵူႈပွၵ်ႈ။ ၵႂႃႇမႃး ၶႃႈမီးထၢင်ႇငႃး 3 ပီ ၶႃႈႁဵတ်းသင် လၢၼ်လဵင်ႉႁဵတ်းၼႆ။ လၢၼ်လဵင်ႉၼေႃႈ။ ဢႃႇယုပဵၼ်သၢဝ်လူင်ၼႆႉ ပဵၼ်ပဝ်ႇလူင်။ ဢူဝ်ႇၶေႇ ဢဝ်ၶဝ်ႈ လၢၼ်ၶဝ်သိုဝ်ႉမႃး ၶဝ်ႈသၢၼ်ၵေႃႈ မႃးလူႇလႆႈၼႃႇ။ လၢၼ်ဢဝ်ငိုၼ်းမႃးပၼ်ၼႃႇ ဢဝ်ၶဝ်ႈမႃးပၼ်ၼႃႇ လၢၼ်လဵင်ႉၼႃႇ။ ၶဝ်ဢဝ်သၢၼ်မႃးပၼ်ၼႆႉ။ ဢေႃႈ ၶႃႈႁုင်ၵိၼ်ၵူၺ်းလွႆးလွႆးၼႆႉ ဢဝ်ၼမ်ႉမႃးၸမ်။ ၵိၼ်ၽၵ်းမႃးၼႃႇ။ ၽၵ်းၼႃႇ။ ၼႆႉ ပီႈၼွင်ႉၼွင်ႉဝႃႈ ႁႂ်ႈမႃးပၼ် ႁဝ်းယူႇၵေႃႈ ႁဝ်းၵေႃႈမႃးပၼ်။ ၸွင်ႇမီးယေႃးၵႃႇသင်ဢႃႈ။ ၶႃႈၼႃႇ။ မီး ၵႃႈမူၺ်ႉ ႁူၼူၵ်ႇဢႃႈ ယူႇ ဢၼ်ၵူၺ်းၵူၺ်းၼႆႉ ၵူၺ်းၵူၺ်းယူႇ ယူႇပႂ်ႉပေႃႇဢႃႈ။ ဝႃႈလႆႈၵိၼ် ယၢင်ႇဝၼ်းသွင်ဝၼ်း ၵိၼ်ယႃႈယၢင်ႇမဵတ်ႉၼၼ်ႉ ဢဝ်ပၼ်မႃးၼႃႇ။ ဢႅမ်ႇလွင်း။ တေပဵၼ်ဢႅမ်ႇလွင်းၼႃႇ။ ၵႄႈ မီးယေႃးၵႃႇတၢင်းပဵၼ်သင်လႄႈ။ လုၵ်ႈလၢင်းမီးလႂ်ၵေႃႈ။ လုၵ်ႈလၢင်းမီး မၼ်းပဵၼ်မႃႇလူင်။ ဢေႃႈ။ တွင်ႇမေႃႁေႃးလိၵ်ႈလူင်ဢႃႈ။ ၼႆႉမီးၼႆႉၼႃႇ။ ႁႃႉ။ တွင်ႇမေႃႁေႃးၼႃႇ။ ၼၼ်ႉၼႃႇ ႁဝ်းပဵၼ်ၽၢၵ်ႇပဵၼ်ၽိဝ် ႁႂ်ႈၵဵပ်းမႃးၵွင်ႉမူၼ်း။ ဢမ်ႇၸၢင်ႈယၢင်ႈယူႇတူၺ်းလွႆးလွႆးၼႆႉ။ ဢေႃႈ ဢေႃႈ။ ၵဵပ်းမႃးတီႈၵွင်းမူးၼႃႇ တီႈၵွင်းမူး ပိူၼ်ႈပဵၼ်လႆႈၸိူင်ႉၼႆယဝ်ႉၼႃႇ။ ဢေႃႈ ဢေႃႈ လႆႈပဵၼ်လႆႈတီႈၵွင်းမူး။ လဵဝ်ၼၼ်ႉၵေႃႈမီး ပဵၼ်ၽၢပ်ႈပဵၼ်ၸိူင်ႉၼၼ်။ ၸိုင်ၵႂႃႇမူႇၼႆႉၼႆႉ ၼႆႉဝႃႈတႄႉ ပိူၼ်ႈႁႃဢဝ်မႃးၵပ်းၵပ်းၵႆႇၼၼ်ႉၼေႃႈ။ ဢဝ်တႄႉဝႃႈ လိၵ်ႈဢီႈသင်ၼႆႉ တီႈၼႆႈယဝ်ႉၵေႃႈ တႄႉဝႃႈ မၼ်းၵေႃႈမီးတီႈဢဝ်ၵႂႃႇ ၵွင်းမူးၼႆႉ ၵၢၼ်ၸုင်ႇဝႃႈ ၸိူင်ႉၼၼ်လႄႈ။ ပဵၼ်ၼႃႇ မၼ်းဢၢင်ႈၵၢၼ်ၸုင်ႇ ပဵၼ်ၼႃႇ ၵိုတ်းၽၢၵ်ႇၼႃႇ ၵိုတ်းဝၢင်း ပိူၼ်ႈသိမ်းမႃးလဵဝ်ၼႃႇ။ မၼ်းၵေႃႈၶဝ်ႈ မၼ်းတီႈလၢၼ်ႉၶိူဝ်း တေမီးၼႃႈ 1 တေႃႇထိုင်ၼႃႈ 5 ၼႆႉၵေႃႈ လိူဝ်လႄႈ တင်းယၢမ်းၼႃႇ မီးၼႃႈ 6 ၵႂႃႇ ၸိူဝ်းၼႆႉၵေႃႈ ၸၢင်ႈပဵၼ်လႆႈၼႃႇၼႃႇ။ ၶွင်ပိူၼ်ႈၵေႃႈၵွႆၵေႃႈ ၶွင်ၵေႃႈၵွႆၵေႃႈ မၼ်းၺႃးၵၼ်ၼႃႇ။ ပေႃးဝႃႈ ၶႂ်ႈလူႇမိူဝ်း တွင်ႇၵျီး တေႁပ်ႉမိူဝ်းၼႃႇ ၸဝ်ႈပုတ်ႉထ မိူင်းတႆး ယွၵ်ႇၵႃႈႁိုဝ်ၵေႃႈယွၵ်ႇၼႃႇ။ မၼ်းမီးသိမ်း။ ဢေႃႈ ၶႃႈတေထၢမ်ဝႆႉၼေႃႈ ၶႃႈၼႆႉၵေႃႈ ၶႂ်ႈလူႇမိူဝ်း ၶႃႈၵေႃႈ ႁူႉဝႆႉၼႃႇၶႃႈၼေႃႈ။ မၼ်းပဵၼ်ၵုသူဝ်ႇထႅင်ႈၼၼ်ႉ။ ၵုသူဝ်ႇထႅင်ႈၶႃႈၼေႃႈ။ ဢေႃႈ ၶႃႈ။ တီႈပုၼ်ႉၼႆႉ ၼႂ်းမိူင်းတႆးပတ်းပိုၼ်ႉၼႆႉ ႁဝ်းတိုၵ်ႉၸွမ်းလူႇၶၢမ်ႇၼႆႉလဵဝ်။ ၶႃႈ။ ၸဝ်ႈၶူးလၢတ်ႈလႄႈ လၢတ်ႈပၢႆႉလႄႈ ယူႇၶၢမ်ႇၼႆႉၼႆႉၵေႃႈ လႆႈတႆႇလူင်းမၼ်းပႃးၼေႃႈ။ ၼႂ်းပပ်ႉလိၵ်ႈၸိူဝ်းၼႆႉ မီးတီႈလႂ်ဝႃႈၼေႃႈ ပေႃးဝႃႈၶႂ်ႈလူႇၶႂ်ႈတၢၼ်းၼႆ ၵေႃႈလူႇမိူဝ်းတီႈၸၼ်ႉၸွမ်ပုတ်ႉထမိူင်းတႆးလႆႈၼႆၶႃႈၼႃႇ။ ၼႆႉႁဝ်းၶႃႈတေ မီးၶိုင်ႈၼႆႉၵေႃႈယဝ်ႉ မီးတၢင်းၼႃႈၵေႃႈယဝ်ႉၼႃႇ မီးတၢင်းလင်ၼႆႉၵေႃႈယဝ်ႉၼႆ မီးႁဝ်းၶႃႈတေၵဵပ်းၸူးတွမ် ႁဝ်းၶႃႈမိူဝ်းၵႂၢမ်းႁဝ်းၶိုၼ်း တင်းမူတ်းတင်းသဵင်ႈၼႆ ပေႃးၽႂ်ၶႂ်ႈလူႇၶႂ်ႈတၢၼ်းၼႆၵေႃႈ ၸွမ်းႁေႃၸွမ်းႁိူၼ်းဝႃႈ ၸွမ်းၵၢၼ်ၸွမ်းၵျွင်းဝႃႈ သင်ဝႃႈမီးၶႃႈၼေႃႈ ၶႂ်ႈလူႇၶႂ်ႈတၢၼ်းၼႆ ၵပ်းသိုပ်ႇမႃး တီႈၼႂ်းမိူင်းမႅတ်ႉတႃႇၼႆႉၵေႃႈလႆႈၶႃႈၼႃႇ ၵပ်းသိုပ်ႇမႃးတီႈၸဝ်ႈၶဝ် တီႈၸၼ်ႉၸွမ်ပုတ်ႉထမိူင်းတႆးၵမ်းသိုဝ်ႈၵေႃႈလႆႈၶႃႈၼႃႇ။ ၼႆႉၵေႃႈ ႁႂ်ႈတၵႃႇသတ်ႉထႃးၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ၼႆႉတႄႉ ဢွၼ်တၢင်းမႃးတႄႉ ၸဝ်ႈၶူးၶဝ် မႃးၸွႆႈဝႆႉပၼ် 20,000 ၼႆၼေႃႈ ၸဝ်ႈၶူး မိူင်းမႅတ်ႉတႃႇၶဝ် မႃးၸွႆႈဝႆႉပၼ် ထဝ်ႈၸေႃးတိၵ လူဝ်ႇသိုဝ်ႉ ဢၼ်ၵိၼ်ဢၼ်ယၢမ်ႈ ၸိူဝ်းၼႆႉၵေႃႈလႆႈ သိုဝ်ႉသင်သေဢမ်ႇဝႃႈၼႃႇ ပေႃးလူဝ်ႇၸႂ်ႉၼၼ်ႉၼႆ ၵမ်းလင်မႃး ၵမ်းလိုၼ်းမႃးၵေႃႈ တေမႃးထႅင်ႈယူႇဢႃႈ။ ၶဝ်ႈသၢၼ် ၼမ်ႉမၼ်း ၽၵ်းမီႇ တေမႃးထႅင်ႈ။ ဢေႃႈ။ လႆႈဝႃႈ မိူင်းတၢင်းၶိုၼ်းၼႆႉ ၽူႈလၵ်ႉၵူၼ်းယူႇၼႆႉ ဢမ်ႇမီးဢႃႈ။ တႄႉ ၽူႈတႄႉ ဢမ်ႇဝႆႉ ၼႃႇ။ ၽူႈၵေႃႈ ဢမ်ႇဝႃႈၵႃႈၼႆႉ ႁိူၼ်းၵေႃႈ ပွႆႇလႆႈၼႆၼႃႇ။ ဢေႃႈ မၼ်းမိူၼ်ၸိူင်ႉပၢၼ်ၵူႈပွၵ်ႈၼႃႇ။ ဢဝ်သဵင်ႈဝၢင်းလွတ်ႈလွတ်ႈလႅဝ်းလီၼႆႉ။ ၼႂ်းႁိူၼ်းၼႆႉ ဢႃႇယုယႂ်ႇလႆႈ လိူၼ် 6။ ႁိူၼ်းၼႆႉ ထိုင်လႂ်ယဝ်ႉမႃးလႃႈ။ ႁိူၼ်းၼႆႉ ထိုင်လႂ်ယဝ်ႉ ႁိူၼ်းၼႆႉ။ ၸဵမ်မိူဝ်ႈႁဝ်းယူႇၸွမ်းၵၼ် ႁဝ်းသွင်ၵေႃႉပီႈၼွင်ႉ ၼႃႇ။ တႃပီႈဢၢႆႈၶႃႈ ႁဵတ်းဝႆႉလႄႈ ၶႃႈဢမ်ႇဢဝ်ပႅတ်ႈလႄႈ ပေႃး ၵမ်းၼႆႉၶႃႈၼႃႇ မႄႈသၢႆၶႃႈၼႃႇ။ ၵုင်ႇၵွၼ်ႇ ပီႈဢၢႆႈၶႃႈ ၶႃႈဢမ်ႇဢဝ်ပႅတ်ႈလႄႈ ပေႃး ဢေႃႈ ပဵၼ်တီႈႁဵတ်းၶွင်ၶဝ်ၼႆႉၵေႃႈလႆႈၼေႃႈ။ မိူဝ်းၼႃႈ ဢေႃႈၶႃႈ ယူႇလီၵိၼ်ဝၢၼ်။ ၸဝ်ႈၵွင်ၵဝ်ႇႁဝ်းၼႆႉ ၸဝ်ႈၵွင်ၵူၼ်းယၢဝ်းႁဝ်းၼႆႉ။ ဢူဝ်ႇၶေႇ လဵပ်ႈလွႆးၼႃႇ မွင်ၼေႃႈ။ ပၢႆႉႁိူၼ်းပိူၼ်ႈၼႆႉႁႃႉ ၼႆႉႁိူၼ်းမၼ်းၼႆႉႁႃႉ ၼႆႉ။ ဢေႃႈ ပၢႆႉႁိူၼ်းပိူၼ်ႈၼေႃႈ။ ပၢႆႉႁိူၼ်းပိူၼ်ႈၼႆႉႁႃႉ။ ၸဝ်ႈၼင်ႈႁႂ်ႈထၢမ်။ တီႈယူႇၵေႃႈ မၼ်းမႃးယူႇ ၼႆႉ လႆႈ။ မႄႈထဝ်ႈသႂ်ၼေႃႈ ၸိုဝ်ႈၼေႃႈ။ ဢေႃႈ ၸႂ်ႈဢေႃႈ။ မႃးယူႇႁိူၼ်းၽႂ်ၼႆႉ ႁိူၼ်းမႄႈထဝ်ႈၼႆႉ ႁိူၼ်းပိူၼ်ႈၼႆႉ။ ႁိူၼ်းပိူၼ်ႈၼႆႉဢႃႈ။ ဢေႃႈ ႁိူၼ်းပီႈၼွင်ႉၵၼ်ၼႆႉဢႃႈ။ ဢေႃႈ။ ၶႃႈတႄႉ မီးႁိူၼ်းမီးဝဵင်းႁႃႉ။ ပိူၼ်ႈပၼ်လၢႆဢႃႈ။ ပိူၼ်ႈပၼ် ပၼ်ယူႇ။ ပိူၼ်ႈပၼ်ငိုၼ်းၼႆႉ ပိူၼ်ႈမႃးၸၢင်ႈပႂ်ႉၼႆႉႁိုဝ်။ ပၼ်ငိုၼ်းႁၢမ်ႈၸၢင်ႈပႂ်ႉႁႃႉ။ ဢေႃႈ ၶႃႈ မႃးယူႇပႂ်ႉပၼ်လၢႆ မႃးယူႇပႂ်ႉပၼ်လၢႆလၢႆၼၼ်ႉ ၶဝ်ၵေႃႈၸူမ်းႁႂ်ႈၼၼ်ႉၼႆဢေႃႈ။ မႄႈထဝ်ႈမီးၼႃႈႁိူၼ်းၼႃႇ။ ၼႃႈႁိူၼ်းလႆႈၽၢတ်ႇၵၼ်ႁိုင်ၼႃႇႁႃႉ။ ဢေႃႈ။ မီးဝႆႉလုၵ်ႈၵေႃႉႁႄ လၢၼ်သွင်ၵေႃႉ လုၵ်ႈလႆႈၵႂႃႇမိူင်းထႆး ၵတ်းၵၢင်ၵႂႃႇႁႄလႃႈ။ လမ်ႇၸၢင်ႈႁႃၵိၼ်ဢၢင်ႈႁႃလူး။ ၸွင်ႇၵႆႉပၼ်ငိုၼ်းမႃးၸူးမႄႈႁိတ်းၵၼ်ၼႆ။ ဢေႃႈ ၼၼ်ႉၼၼ်ႉလႄႈ ပၼ်မႃးဢေႃႈ ၶွင်မီးလုၵ်ႈဝႆႉသွင်ၵေႃႉႁႃႉ။ ဢေႃႈ ပဵၼ်လုၵ်ႈယိင်းႁႃႉ လုၵ်ႈၸၢႆးႁႃႉ။ ႁႃႉ လုၵ်ႈယိင်းႁႃႉ လုၵ်ႈၸၢႆး။ လုၵ်ႈယိင်းဢေႃႈ။ ဢေႃႈ ၶႅၼ်းလူး ဢေႃႈ ၼၼ်ႉၼၼ်ႉ ပၼ်မႃးႁႃႉ။ ၼၼ်ႉၼၼ်ႉၼႆႉ 2 လိူၼ် 3 လိူၼ် ၼိုင်ႈပွၵ်ႈတႄႉၼႃႇ။ ဢေႃႈ 2 လိူၼ် ၼိုင်ႈပွၵ်ႈဢေႃႈ။ မၼ်းၵႂႃႇယူႇတၢင်းလႂ်ဝႃႈၼႃႇ မိူင်းထႆးၼႆႉ။ ၵႂႃႇယူႇ မၼ်းတိုၵ်ႉၵႂႃႇၶိုၼ်းၼႂ်းပီၼႆႉႁႃႉ။ ၵုင်းထဵပ်ႈၼႆႉ ၵဵင်းမႆႇဝႃႈၼႃႇ။ ၵဵင်းမႆႇႁႃႉ။ ဢေႃႈ ၼႆႉ ႁဵတ်းၵၢၼ်ယၢင်ႇလဵဝ်ၼႆႉ။ ႁၢမ်ႈႁဵတ်းၵၢၼ်ႁူင်လႆႈႁႃၶၢႆယႃတႃဝႆႉ ဢမ်ႇႁတ်းယွင်ႈၼၵ်းယွင်ႈၼႃ။ ဢေႃႈ ဢေႃႈ။ ႁဵတ်းၵိၼ်မေႃဝိပ်ႇၵေႃႈ ပေႃး 2-3 ဝၼ်း ၵေႃႈဝူၼ်ႉမႃးဝိပ်ႇ ပႆႇလႆႈၵိၼ်လႆႈၸၢႆႇၵႂႃႇ ႁဵတ်းၼၼ်ၼေႃႈ။ ဢၼ်ၼႆႉၵိၼ် ဢၼ်ၼႆႉယမ်ႉၸိူင်ႉၼႆႁိုဝ် လဵဝ်လဵဝ်။ ဢၼ်ပေႃးႁဝ်းသူင်ႇမႃးၼႆႉ သိုဝ်ႉဝႆႉႁႄၼႄဢေႃႈ။ ၶဝ်ႈသၢၼ် ၼမ်ႉမီႇ ၼမ်ႉမၼ်းၼေႃႈ။ ဢေႃႈ ပေႃးၸမ်တေသဵင်ႈမႃးၵေႃႈ မီးတိုဝ်ႉၵေႃႈ ၸၢႆႇၵိၼ်ၼႆႉပႂ်ႉၼႄ ႁွင်ႈတၢင်းပုၼ်ႉၵေႃႈ ယၢပ်ႇၽိုတ်ႇငႃႇႁႃႉၼေႃႈ။ ၸႂ်ႈ ၸႂ်ႈ။ ႁၢင်ႈၶိတ်ႇယေႃးၵႃႇ မိူဝ်ႈလႆႈႁဵတ်းၵေႃႈလႆႈႁဵတ်း မိူဝ်ႈဢမ်ႇလႆႈႁဵတ်းၵေႃႈဢမ်ႇလႆႈႁဵတ်းၼႆ ႁဝ်းဝႃႈၵၢၼ်တႄႉ။ ပေႃးၼၼ်ၼႆ ပေႃးပိူၼ်ႈမႃးမိပ်ႇၵေႃႈ ဢမ်ႇလႆႈငိုၼ်းယဝ်ႉၼၼ်ႉၼႃႇ။ ဢေႃႈ။ သုမ်း သုမ်းမၼ်းၵႂႃႇ။ လႆႈႁႃငိုၼ်း။ ပေႃးၶဝ်ႈသၢၼ်ပေႇၼႆႉ ၵုမ်ႇၵႃႈႁိုဝ်။ ၶွင်တင်းလၢၼ်သွင်ၵေႃႉၼႆႉၵေႃႈ ယိင်ႈဝၼ်းၼၼ်ႉၶႃႈ သၢမ်ပွၵ်ႈပၢႆၶိုင်ႈဢႃႈ။ မီးလၢၼ်ၼၼ်ႉသွင်ၵေႃႉၼႆႉၼေႃႈ။ ဢေႃႈ မီးဝႆႉလၢၼ်သွင်ၵေႃႉဢႃႈ။ လၢၼ်ၼမ်ႉၵႂၢင်လႄႈလႃႇ။ ဢၼ်မီးၵႃႈလင် ၵေႃႉယႂ်ႇၼႃႇ ၵေႃႉလဵၵ်ႉၼႃႇ။ ၵေႃႉယႂ်ႇမီးၵေႃႉဢႃႈ ၵေႃႉလဵၵ်ႉမီးၵေႃႉ။ ဢေႃႈ။ လၢၼ်ၼႆႉ မီးသၢမ်ၵေႃႉ ၽၢတ်ႇၽႄ မီးၸွင်ႇတႃႇဝုၼ်းၵွင်ႈ ပဵၼ်ၸဝ်ႈသၢင်ႇဢၼ်ၼၼ်ႉ။ မႄႈယိင်းဢမ်ႇၼႅင်ႈၵေႃႉ 14 15 ၶႃႈ။ ဢေႃႈ ဢေႃႈ ဢေႃႈ။ ၵေႃႉလဵၵ်ႉၼႆႉ မၼ်းတိုၵ်ႉတေလႆႈ 5 ပီၶႃႈ။ ဢေႃႈ ဢေႃႈ ဢေႃႈ။ မၼ်းသုၵ်ႉသၵ်ႉ ပေႃးမၼ်းသုၵ်ႉသၵ်ႉၵေႃႈ မႄႈလႄႈၵႂႃႇမူတ်းမူတ်းဢႃႈယူႇ။ ၸွင်ႇၶဝ်လႆႈယူႇ ၸွင်ႇၶဝ်လႆႈယူႇၵျွင်းၼႃႇ။ ဢၼ်ၵျွင်းၼႆႉ လႆႈယူႇၶႃႈ။ ၼႆႉၶိုၼ်ႈႁူင်းႁဵၼ်းၼေႃႈ။ ဢေႃႈ။ မၼ်းၵေႃႈ မေႃမႃးမိူင်းထႆး မေႃလိၵ်ႈထႆး ဢၼ်မႃး ၵႅမ်ႇမႃးထွၼ်ၵၼ်ၼႆႉ မၼ်းတၼ်းၵၢင် ပေႃးမေႃဢႃႈ။ ဢူဝ်ႇၶေႇ ၼၼ်ႉ ပေႃးထႅင်ႈ ဝူင်ႈသွင်ဝူင်ႈဢႃႈၼၼ်ႉ ႁဝ်းၵႄႈဢဝ်ၽၵ်းမီႇ ၼမ်ႉမၼ်း မၢၵ်ႇၶိူဝ်သူမ်ႈ မႃးလူႇမႄႈထဝ်ႈဝႆႉထႅင်ႈၵမ်းၼႃႈ။ ယိၼ်းၸူမ်းႁႃႉ။ ဢေႃႈၶႃႈ။ လၢၼ်ၶဝ်ၼႃႇ ၶဝ်ၸွႆႈၵၢၼ်ယၢင်ႇဢႃႈ။ ဢေႃႈ။ လၢၼ်ၼၼ်ႉ ၸွႆႈႁဵတ်းၶၢႆၽၵ်းလဵင်ႉၼႆႉ။ ဢၼ်ၸွႆႈဢေႃႈ။ ႁၢမ်ႈယွင်ႈၼၵ်းလႆႈ ယႃႇတႃဝႆႉဢႃႈ။ ဢေႃႈ ၸႂ်ႈၶဝ်ဢႃႈ ၸႂ်ႈၶဝ် ဢေႃႈ ႁဵတ်းၶဝ်သၢင်ႈ ပေႉတူဝ်ၵေႃႈ 14 15 ဢေႃႈ မေႃၸွႆႈမေႃထႅမ် ႁဵတ်းၶၢႆၽၵ်းလႅဝ်ၼႃႇၼေႃႈ။ ဢေႃႈ ၸဝ်ႈ လႆႈၵွၼ်ႇဝႆႉဢေႃႈ။ ႁဵတ်းဢၼ်ၼၼ်ႉဢၼ်ၼႆႉ ႁဵတ်းၼၼ်ႉ ၽၢၼ်ႇႁဵတ်းဢၼ်ၼၼ်ႉ လူၺ်ႈၶဝ်ႈၵၢပ်ႇၸိူဝ်းၼၼ်ႉ ၽၢၼ်ႇႁဵတ်းဢၼ်ၼၼ်ႉ ၶဝ်ႈၵၢပ်ႇလႆႈ ႁႃၵိၼ်တၢင်းလူၺ်ႈႁဝ်းၼၼ်ႉ ၶိုၼ်းၼႆႉႁႃႉ။ ဢေႃႈ ဢေႃႈ ဢေႃႈ။ ၶမ်ႈ ပေႃးႁဝ်းလူႇၵႂႃႇ ပေႃးပႂ်ႉဝၼ်းႁိူၼ်းႁဝ်း ၼႆႉ လွၼ်ႉၵေႃႈၸႂ်ႉလႆႈလူး ၸိူင်ႉၼၼ်ၼႃႇ။ ဢေႃႈ ၸဝ်ႈ လွၼ်ႉၵေႃႈၸႂ်ႉလႆႈ။ ဢေႃႈ ၵၢၼ်ၶႃႈၼႃႇ ဝိပ်ႇပိူၼ်ႈႁႄ ၵႂႃႇၵဵပ်းမၢၵ်ႇၵႅင်ႉမႃး ၵွၵ်းႁႂ်ႈၶၢႆတေႃႇပႃႈဢွမ်ႇဢဝ်ဢႃႈ။ ဢေႃႈ ဢေႃႈ ဢေႃႈ။ ဢူဝ်ႇၶေႇ ၸူမ်းဢၼ်ၼၼ်ႉၵေႃႈ ဢေႃႈ။ ၸူမ်းႁႃႉ။ ၶႃႈလူႇငိုၼ်းမႄႈထဝ်ႈဝႆႉၼႃႇ။ ဝႆႉၸူၵ်းဝႆႉၸၢႆႇမႄႈထဝ်ႈၼႃႇ။ ဢေႃႈ ဢေႃႈၶႃႈ။ ဢၼ်ၵိၼ်ဢၼ်ယမ်ႉ ဢၼ်ၵိၼ်ဢၼ်ယမ်ႉ ယူႇလီၵိၼ်ဝၢၼ်ၼႃႇ မိူဝ်း။ ဢေႃႈၶႃႈ။ သႃႇထုၶႃႈ။ ၸူမ်းၶႃႈ။ ဢေႃႈၶႃႈ။